မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 27 11 လိူၼ် 2019 ၶႃႈ။ ႁူပ်ႉထူပ်းၶၢဝ်ႇၶဝ် မိူဝ်ႈၼႆႉ ၶၢဝ်းယၢမ်းၵၢင်ဝၼ်းၶႃႈ။ ပေႃးဝႃႈ မိူဝ်ႈလဵဝ်ၼႆႉ တိုၵ်ႉပဵၼ်ၽွင်းပီမႂ်ႇတႆး ပီႈၼွင်ႉတႆးႁဝ်း တိုၵ်ႉႁူမ်ၸူမ်းႁပ်ႉတွၼ်ႈပီမႂ်ႇ တီႈလႂ်တီႈၼၼ်ႈယူႇ။ မိူၼ်ၼင်ႇတီႈႁဝ်းၶႃႈယူႇၼႆႉၵေႃႈ ၶမ်းၸူဝ်ႈၵေႃႈ တေမီးထႅင်ႈပွႆးပီမႂ်ႇတႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပဵၼ်ၶၢဝ်းယၢမ်းတိုၵ်ႉပဵၼ်ၽွင်း ပေႃႈမႄႈပီႈၼွင်ႉႁဝ်း ႁပ်ႉတွၼ်ႈပီမႂ်ႇတႆး ၵျေႃႇၵျေႃႇသိူဝ်းသိူဝ်းယူႇၶႃႈၼေႃႈ။ မီးတၢင်းၵျေႃႇၸႂ်သိူဝ်းၸႂ် ၸိူဝ်းဢၼ်ပဵၼ်ၵူၼ်းမေႃႁွင်ႉၵႂၢမ်း ၸိုဝ်ႈသဵင်လိုဝ်းလင် သဵင်လီသဵင်ဝၢၼ် ၶဝ်ၸဝ်ႈၼႆႉၵေႃႈ ႁၢင်ႈႁႅၼ်းၵႂၢမ်း ၽၢၵ်ႇတွၼ်ႈ တွၼ်ႈတႃႇပီမႂ်ႇ ႁႂ်ႈမီးမင်ႇၵလႃႇ ၶိုၼ်ႈယႂ်ႇမႂ်ႇသုင် သဵင်လီၵႂၢမ်းဝၢၼ် ၸိူဝ်းၼၼ်ႉၵေႃႈ ႁၢင်ႈႁႅၼ်းၵၼ်ယူႇ။ ႁဝ်းၶႃႈၵေႃႈ လႆႈၵႂႃႇၶဝ်ႈႁူမ်ႈပီမႂ်ႇတႆးမႃးၵေႃႈ လႆႈဝႃႈမီးတၢင်းၵျေႃႇသိူဝ်းၸႂ်တႄႉတႄႉၶႃႈ။ လႆႈႁၼ်ပေႃႈမႄႈပီႈၼွင်ႉ ၵူၼ်းသၢမ်ပၢၼ်ၸဵတ်းသႅၼ်း ၼုင်ႈသိူဝ်ႈတႆး ၼုင်ႈၵူၼ်တႆး ၼုင်ႈၶူဝ်းတႆး တင်းၼမ်။ ယဝ်ႉၵေႃႈ ပီႈၼွင်ႉႁဝ်း ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း လႆႈဝႃႈလီဢၢမ်းတႄႉတႄႉၶႃႈ။ ၼုင်ႈၶူဝ်းတႆး ယိပ်းဢလၢမ်ႇတႆး ယဝ်ႉၵေႃႈ သိုဝ်ႉပပ်ႉလိၵ်ႈတႆးၵၼ် တင်းၼမ်တင်းလၢႆ ၵေႃႈ ယိၼ်းႁူမ်ယိၼ်းၸူမ်းၼႃႇ ၶွပ်ႈၸႂ်တႄႉတႄႉၶႃႈၼေႃႈ။ ၼႆႉၵေႃႈ ပေႃႈမႄႈပီႈၼွင်ႉၶဝ် လႆႈဝႃႈ ႁဝ်းၶႃႈတိုၵ်ႉမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းယူႇ။ ပေႃးႁဝ်းမီးၸႂ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းၼႆ ႁဝ်းယူႇတီႈလႂ်ၼႆၵေႃႈ ႁဝ်းတိုၼ်းမီးယိူင်းမၢႆဢၼ်လဵဝ်ၵၼ်၊ ယိူင်းမၢႆႁဝ်းပဵၼ်တီႈလဵဝ်ၵၼ်။ ပေႃးႁဝ်းမီးတၢင်းယိူင်းဢၢၼ်းဢၼ်လဵဝ်ၵၼ် တၢင်းယိူင်းမၢႆဢၼ်လဵဝ်ၵၼ် ပေႃးၼႆတႄႉ ၼႃႈၵၢၼ်ႁဝ်းၶႃႈ ဢၼ်ႁဝ်းၶႃႈလႆႈၶႂ်ႈပဵၼ်ၼၼ်ႉ ႁူႉတၵ်းတေလႆႈဢမ်ႇႁၢင်ႉၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ပီမႂ်ႇ ၶႃႈၵေႃႈတေလၢတ်ႈလွင်ႈပီမႂ်ႇဢွၼ်တၢင်း။ ၶႃႈတေမႃးပၼ်ၽွၼ်းၼႂ်းပီမႂ်ႇ ၼႂ်းပီမႂ်ႇ ၵေႃႈ ႁႂ်ႈလႆႈဢၼ်မႂ်ႇမႂ်ႇၶဝ်ႈမႃး ၼႂ်းဢၼ်တၢင်းလူဝ်ႇၸဝ်ႈၵဝ်ႇမီး။ ပေႃးဝႃႈလူဝ်ႇပိင်ႇၺႃႇၼႆၵေႃႈ လွင်ႈပိင်ႇၺႃႇမႂ်ႇမႂ်ႇ ႁႂ်ႈၶဝ်ႈမႃးတဵမ်ထူၼ်ႈသေၵမ်း။ ပေႃးဝႃႈလူဝ်ႇလွင်ႈသင်ၼႆၵေႃႈ ၵႃႈၼင်ႇတၢင်းလူဝ်ႇသူၸဝ်ႈမီး လူဝ်ႇသမ်ႇလႂ်ပိူင်လႂ် ယွၼ်းသူးသမ်ႇလႂ်ပိူင်လႂ် ၶႂ်ႈႁဵတ်းၶႂ်ႈသၢင်ႈ ႁၢင်ႈႁႅၼ်း သမ်ႇလႂ်ပိူင်လႂ်ၵေႃႈယဝ်ႉ ဢၼ်သူၸဝ်ႈၶႂ်ႈႁဵတ်းၶႂ်ႈသၢင်ႈလႄႈ တိုၵ်ႉႁဵတ်းတိုၵ်ႉသၢင်ႈယူႇၼၼ်ႉ မိူဝ်ႈသူၸဝ်ႈတိုၵ်ႉမီးတၢင်းၶတ်းၸႂ် မီးႁႅင်းၸႂ် မီးထၢတ်ႈၸႂ် ႁဵတ်းသၢင်ႈယူႇၼၼ်ႉ ယွၼ်းႁႂ်ႈတၢင်းယိူင်းဢၢၼ်းသူၸဝ်ႈ ပျေႉၸုင်ႇတဵမ်ထူၼ်ႈ ၵူႈလွင်ႈၵူႈပိူင်သေၵမ်း။ ႁႂ်ႈတၢင်းယိူင်းဢၢၼ်းသူၸဝ်ႈ မိူၼ်ၸႂ်သူၸဝ်ႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၼႂ်းပီမႂ်ႇ ၵေႃႈႁႂ်ႈမီးလွင်ႈၶဝ်ႈႁႃၵၼ် ၵပ်းသိုပ်ႇၵၼ် ဢုပ်ႇလၢတ်ႈတေႃႇၵၼ် ယဝ်ႉၵေႃႈႁဵတ်းၵေႃႉၵၼ် ၵေႃႇသၢင်ႈ ၽဝၸၢတ်ႈပၢၼ် ႁႂ်ႈမီးလွင်ႈလီတွၼ်းလိူဝ်ၵဝ်ႇ။ ၵွပ်ႈပိူဝ်ႈဝႃႈ ဢၼ်ၸိုဝ်ႈဝႃႈ ဝၼ်းမႂ်ႇ ဢမ်ႇၼၼ်ၵေႃႈ လိူၼ်မႂ်ႇ ဢမ်ႇၼၼ်ၵေႃႈ ပီမႂ်ႇၼႆႉ ပေႃးႁဝ်းတူၺ်းၽၢႆႇတၢင်းၼႃႈ ႁဝ်းပွင်ႇဝႃႈ ႁဝ်းလႆႈႁပ်ႉ မင်ႇၵလႃႇလီဢၼ်မႂ်ႇ ၵွပ်ႈပိူဝ်ႈဝႃႈ ပီမႂ်ႇ လိူၼ်မႂ်ႇ ဝၼ်းမႂ်ႇ ယၢမ်းမႂ်ႇ ၶဝ်ႈမႃး။ ၵူၺ်းၵႃႈ ပေႃးႁဝ်းၶႃႈ ၶိုၼ်းတူၺ်းၶိုၼ်း သင်ႇၶႃႇရ တူဝ်ႁဝ်းၶႃႈၵေႃႈ ပွင်ႇဝႃႈ ဢႃႇယုႁဝ်းၶႃႈ တူဝ်ၼပ်ႉမၼ်း လိူဝ်မႃးထႅင်ႈတူဝ်ၼိုင်ႈၼႃႇ၊ တူဝ်ၼပ်ႉမၼ်း လိူဝ်မႃးထႅင်ႈတူဝ်ၼိုင်ႈ။ ပီၵၢႆ ဢႃႇယု 59၊ ပီၼႆႉ ဢႃႇယု 60 မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ တူဝ်ၼပ်ႉ တီႈၶဝ်ႈမႃးယူႇၸွမ်းႁဝ်းၶႃႈၵေႃႈ လႅၵ်ႈမႃးထႅင်ႈတူဝ်ၼိုင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ် တၢင်းယိူင်းဢၢၼ်းႁဝ်းၶႃႈ ႁမ်ႉပေႃးၸမ်ၵႂႃႇထႅင်ႈ မိူၼ်ၼင်ႇၵူၼ်းၵႂႃႇလႆႈ 1 သွၵ်ႇ ၵေႃႈႁႂ်ႈယၢင်ႈလႆႈထႅင်ႈသွၵ်ႇၼိုင်ႈ၊ ၵူၼ်းၵႂႃႇလႆႈ 1 ၶိုပ်ႈ ၵေႃႈႁႂ်ႈယၢင်ႈလႆႈထႅင်ႈၶိုပ်ႈၼိုင်ႈ၊ ၵူၼ်းၵႂႃႇလႆႈ 1 ၼိဝ်ႉ ၵေႃႈႁႂ်ႈယၢင်ႈလႆႈထိုင်ၼိဝ်ႉထီႉသွင်၊ ၵူၼ်းဢၼ်ၵႂႃႇလႆႈ 1 ဝႃးၼႆၵေႃႈ ႁႂ်ႈလႆႈ 2 ဝႃး၊ ၵူၼ်းဢၼ်ၵႂႃႇလႆႈ 100 ဝႃးၼႆ ႁႂ်ႈတူဝ်းတွၼ်းမႃး 200 ဝႃး၊ ၵူၼ်းဢၼ်မီးငိုၼ်း 1 လၢၼ်ႉၼႆၵေႃႈ ပီၼႃႈႁႂ်ႈမီးမႃး 2 လၢၼ်ႉ၊ ၵူၼ်းဢၼ်မီးငိုၼ်းမႃး 2 လၢၼ်ႉၼႆၵေႃႈ ႁႂ်ႈတူဝ်းတွၼ်းမႃးထႅင်ႈ 3 လၢၼ်ႉ။ ႁဵတ်းၼၼ်မိူၼ်ၵၼ်ၶႃႈ။ သင်ဝႃႈႁဝ်းလၢတ်ႈလွင်ႈငိုၼ်းၼႆၵေႃႈ ႁႂ်ႈငိုၼ်းလိူဝ် တူဝ်းတွၼ်းမႃးလိူဝ်ၵဝ်ႇ။ သင်ဝႃႈႁဝ်းလၢတ်ႈလွင်ႈဝႃႈ ႁဵတ်းတၢင်းႁူႉၼႆၵေႃႈ ႁႂ်ႈတၢင်းႁူႉၼမ်မႃးလိူဝ်ၵဝ်ႇ။ သင်ဝႃႈႁဝ်းၶႂ်ႈလႆႈၼႃႈတီႈတီႈမႂ်ႇ ၼႃႈတီႈဢၼ်ႁဝ်းၶႂ်ႈလႆႈ ႁဝ်းတိုၵ်ႉၶႂ်ႈလႆႈယူႇၼၼ်ႉၼႆၵေႃႈ ႁႂ်ႈလႆႈမႃးတီႈမႂ်ႇ။ ႁႂ်ႈမီးတၢင်းၶတ်းၸႂ် ႁႂ်ႈမီးတၢင်းသတိ ဝီႇရိယ ၺၢၼ်ႇလီ ပိင်ႇၺႃႇလီ ႁႂ်ႈပဵၼ်ၵူၼ်းလၵ်းလႅမ် လၢတ်ႈၵေႃႈလၢတ်ႈလွင်ႈလီ ဝူၼ်ႉၵေႃႈဝူၼ်ႉလွင်ႈလီ ႁဵတ်းၵေႃႈႁဵတ်းလွင်ႈလီ ႁႂ်ႈမီးဝႆႉၽိပ်ႉ ႁႂ်ႈပဵၼ်ၵူၼ်းလၵ်းလႅမ် လႅတ်းသႅဝ်း လႄႈ တၼ်းတႃႇသေႇ ႁႂ်ႈပဵၼ်ၵူၼ်းဢၼ်တၼ်းတႃႇသေႇ ႁႂ်ႈပဵၼ်ၵူၼ်းမေႃဝႆႉတူဝ် ႁႂ်ႈတူဝ်တၼ်းတႃႇသေႇ ပွင်ႇဝႃႈ ႁႂ်ႈမီးတၢင်းလႅတ်းသႅဝ်းယူႇတႃႇသေႇၼၼ်ႉၶႃႈ။ ၵူၼ်းႁဝ်းၶႃႈ ယႃႇပေယူႇမဝ်ၵိၼ်မၢင် ယႃႇပေယူႇၸရိူဝ်ႇၸရႃႇ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းဢၼ်ႁဝ်းယူႇမႃး တၢင်းလင်ၵေႃႈ ပူၼ်ႉမႃးၼမ်။ ၶၢဝ်းယၢမ်းႁဝ်းၶႃႈယူႇမိူဝ်ႈလဵဝ်ၵေႃႈ မီးၵႃႈၶၼ်။ ယႃႇပေပၼ် ၶၢဝ်းယၢမ်းဢၼ်မီးၵႃႈၶၼ် ပူၼ်ႉၵႂႃႇလၢႆလၢႆ။ ပေႃးဝႃႈႁဝ်းပဵၼ်ၵူၼ်းႁႃငိုၼ်းၼႆၵေႃႈ ၼင်ႇႁိုဝ်တေလႆႈငိုၼ်းမႃး လၢႆၽၢႆႇလၢႆတၢင်း ႁဝ်းၶႃႈၵေႃႈ လူဝ်ႇၶတ်းၸႂ်ႁႃလႆႈ လၢႆၽၢႆႇတၢင်းၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း သြႃႇၶူးမိူင်းလီ ယူႇတီႈၵဵင်းမႆႇ တေဢဝ်လွင်ႈတၢင်းဢၼ်ၶဝ်တေမႃးဢုပ်ႇမႃးလၢတ်ႈမိူဝ်ႈၼႆႉ ႁူဝ်ၶေႃႈထီႉၼိုင်ႈၼႆႉ တေပွင်ႇဝႃႈ ပတ်းပိုၼ်ႉၼႃႇ ပတ်းပိုၼ်ႉ။ ၵႂၢမ်းတႆးၼႆႉ ပေႃးလၢတ်ႈဝႃႈ ပတ်းပိုၼ်ႉၼႆ ၶေႃႈလဵဝ်ၵူၺ်းၵေႃႈ မိူၼ်ဝႃႈ ၵေႃႉပွင်ႇၵေႃႈတိုၵ်ႉၵႄႇ ၵေႃႉပႆႇပွင်ႇၵေႃႈတိုၵ်ႉမီးၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေလၢတ်ႈၼႄ ဢထိပ်ႉပႄႇမၼ်းဝႃႈ ပတ်းပိုၼ်ႉ ၵူႈမူတ်း ၵူႈတၢင်း ၵူႈလွင်ႈ ဢၼ်တီႈပိူၼ်ႈႁွင်ႉဝႃႈ ၵူႈလွင်ႈလွင်ႈ ၵူႈမဵဝ်းမဵဝ်း ၵူႈၸိူဝ်ႉၸိူဝ်ႉ ၵူႈမိူင်းမိူင်း တင်းမူတ်းတင်းသဵင်ႈၼၼ်ႉ ႁဝ်းတေလၢတ်ႈလွင်ႈဝႃႈ တေပဵၼ်ၸိူင်ႉႁိုဝ်မႃးၶႃႈ။ ပေႃးဝႃႈၵႂၢမ်းတႆးႁဝ်းၼႆၵေႃႈ ပေႃးႁဝ်းဢၢၼ်ႇၵႆႉလႆႈယိၼ်းဝႃႈ တၢင်းလုမ်ႈၾႃႉ တေပဵၼ်ၸိူင်ႉႁိုဝ်ၼႆၶႃႈ၊ တၢင်းလုမ်ႈၾႃႉ တေပဵၼ်ၸိူင်ႉႁိုဝ်။ ပေႃးဝႃႈလၢတ်ႈၵႂၢမ်းဢၼ်တီႈၼႂ်းမိူင်းႁဝ်းလၢတ်ႈၵေႃႈဝႃႈ တင်းၵမ်ႇၽႃႇၼႃႇ တင်းၵမ်ႇၽႃႇ တင်းၵမ်ႇၽႃႇတင်းမူတ်းၼႆႉ တေပဵၼ်ၸိူင်ႉႁိုဝ်ၼႃႇ။ ပေႃးလၢတ်ႈလွင်ႈမိူင်းတႆးႁဝ်းၼႆၵေႃႈ ၼႂ်းမိူင်းတႆးႁဝ်း တေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ဢေႃႈ။ ပေႃႈၶူးၶႃႈ။ ဢေႃႈၶႃႈ။ ဢေႃႈၶႃႈ ၶႂ်ႈယွၼ်းထၢမ် ပေႃးၶႃႈပဵၼ်ၵူၼ်းၶိတ်ႉၵူၼ်းၶႅၼ်ႇၼႆႉၼႃႇ လႄႈ ၶႂ်ႈယွၼ်းထၢမ်ပေႃႈၶူး မၼ်းၸွင်ႇ မၼ်းပဵၼ်တီႈတၢင်းႁိူၼ်း ၸွင်ႇၽီယၢင်ႇၶဝ်ႈယူႇၶၢင်ႈၼႂ်းဝႃႈ တွၼ်ႈ ၵမ်းဢွၼ်ႇၼႃႇ ပေႃႈသူၶူးတေ ၵမ်းတေ ပေႃႈၶူးထူဝ်းႁႃၶိုၼ်းၼေႃႈ မိူဝ်ႈလဵဝ်ၼႆႉ မႃးထၢႆႇထွတ်ႈသူတ်းတီႈလၢၼ်ႉဢွပ်ႉၾိတ်ႉၸိၼ်းသႄႇယူႇၼႃႇ။ ဢေႃႈၶႃႈ ဢေႃႈၶႃႈ။ ၵမ်းပေႃးယဝ်ႉ ၶႃႈၶိုၼ်းထူဝ်းႁႃၵႂႃႇၶိုၼ်းၼႃႇ။ ဢေႃႈၶႃႈ ၸိူင်ႉၼၼ်ၼေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ။ ဢေႃႈၶႃႈ။ ၵႂၢမ်းတႆးႁဝ်းဝႃႈ တင်းၵမ်ႇၽႃႇ တေပဵၼ်ၸိူင်ႉႁိုဝ်။ ပေႃးပဵၼ်ႁဝ်းဝႃႈ ၼႂ်းမိူင်းတႆးၼႆၵေႃႈ ၼႂ်းမိူင်းႁဝ်းတင်းမိူင်း တင်းမိူင်းၼႃႇ ဢမ်ႇဝႃႈပွတ်းႁွင်ႇ ပွတ်းၸၢၼ်း ပွတ်းတူၵ်း ပွတ်းဢွၵ်ႇ ပွတ်းၵၢင် တေပဵၼ်ၸိူင်ႉႁိုဝ်။ ဢၼ်ၼႆႉပိူၼ်ႈႁွင်ႉဝႃႈ တင်းမူတ်းဢႃႉၼႃႇ တင်းမူတ်း။ ဢၼ်မိူဝ်ႈၶႃႈဝႃႈမိူဝ်ႈၵႆႈၼၼ်ႉ ၵႂၢမ်းၶေႃႈထီႉၼိုင်ႈဝႃႈ ပတ်းပိုၼ်ႉ ပွင်ႇဝႃႈတင်းမူတ်းၼႃႇ။ ၼႂ်းလုမ်ႈၾႃႉတင်းမူတ်း ၼႂ်းၵမ်ႇၽႃႇတင်းမူတ်း ၼႂ်းမိူင်းတင်းမူတ်း ၵူႈမိူင်းမိူင်းတင်းမူတ်းၼႃႇ။ ဢၼ်တေလၢတ်ႈပဵၼ်ႁူဝ်ၶေႃႈထီႉၼိုင်ႈမိူဝ်ႈၼႆႉ။ ယဝ်ႉၵေႃႈ ၶေႃႈထီႉသွင် ဢၼ်ပိူၼ်ႈႁွင်ႉဝႃႈ ၵူၼ်းမၢၵ်ႈၵူၼ်းမီးၶဝ် သထေးၶဝ်ႁဵတ်းၵၢၼ် လူင်းဢလၢင်း တႄႇဢလၢင်း ၵႃႉၵႃႉၶၢႆၶၢႆ ၼႂ်းလုမ်ႈၾႃႉၼၼ်ႉ လွင်ႈၵႃႉ လွင်ႈၶၢႆ လွင်ႈလူင်းဢလၢင်း ဢလၢင်းလူင် ၸဝ်ႈဢလၢင်းလူင်ၶဝ် ၵူၼ်းမၢၵ်ႈၵူၼ်းမီးၶဝ်ၼၼ်ႉ ဢၼ်ၼႆႉပဵၼ်ၶေႃႈထီႉသွင်။ ပေႃးဝႃႈတႆးႁဝ်းတႄႉ တေတိုၵ်ႉမီးၵႄႇယူႇၶႃႈ လွင်ႈလႆႈလူင်းဢလၢင်းၸိူင်ႉၼႆတႄႉ ႁဵတ်းၵႃႉႁဵတ်းၶၢႆ ၼႂ်းလုမ်ႈၾႃႉတင်းလၢႆ။ ၵမ်းၼႆႉ ၶေႃႈထီႉသၢမ် တေထၢမ်ႁႂ်ႈၸိၼ်းသႄႇ ဢုပ်ႇလၢတ်ႈလွင်ႈၵႃႈၶၼ်ၶမ်း။ ၶမ်းၼႆႉ ၶၼ်တေၶိုၼ်ႈလိူၼ်လႂ် လူင်းလိူၼ်လႂ်၊ လိူၼ်လႂ်တေၵႃႈ လိူၼ်လႂ်တေပေႃး ၸိူဝ်းၼႆႉ။ ယဝ်ႉၵေႃႈ ၼႂ်းၶေႃႈထီႉသီႇ ၵူၼ်းဢၼ်လူင်းဢလၢင်းမိူၼ်ၵၼ်ၼႃႇ ၵူၺ်းၵႃႈ လူင်းဢလၢင်း သိုဝ်ႉတီႈ သိုဝ်ႉလိၼ် သိုဝ်ႉဝၢင်း သိုဝ်ႉသူၼ် သိုဝ်ႉၼႃး သိုဝ်ႉတီႈႁိူၼ်း ၶိုၼ်းႁဵတ်းတီႈႁိူၼ်း သိုဝ်ႉတီႈႁိူၼ်း ၶိုၼ်းႁဵတ်းႁူင်းႁႅမ်း ႁေႃတႄႇ ႁူင်းသဝ်း ၶိုၼ်းႁဵတ်းႁိူၼ်း ၶိုၼ်းႁဵတ်းပၼ် တီႈယူႇပိူၼ်ႈ ႁႂ်ႈပိူၼ်ႈမႃးၶၢတ်ႈယူႇ 1 လိူၼ်ၵႃႈႁိုဝ်ၵႃႈႁိုဝ် ဢမ်ႇၼၼ်ၵေႃႈ ႁဵတ်းတီႈ သၢင်ႈၶိုၼ်ႈမႃးယဝ်ႉ ၵႃႉၶၢႆၼႄႇ ၽုၺ်ႇလၢၼ်ႉလူင်ၼႄႇ ၸိူဝ်းၼၼ်ႉ ၼၼ်ႉၵေႃႈ ၼႂ်းၶေႃႈထီႉသီႇ။ ယဝ်ႉၵေႃႈ ၶေႃႈထီႉႁႃႈ တေပဵၼ်လွင်ႈ ၽၢႆႇပၢႆးၽုၵ်ႇသွမ်ႈ လွင်ႈၽုၵ်ႇလွင်ႈသွမ်ႈ လွင်ႈၽၢႆႇၽုၵ်ႇသွမ်ႈ ၼႂ်းၶေႃႈထီႉႁႃႈ။ ၼႂ်းၶေႃႈထီႉႁူၵ်း တေထၢမ်ဝႃႈ 1 လိူၼ်လႄႈ လိူၼ်ၼိုင်ႈလႄႈလိူၼ်ၼိုင်ႈ ႁႂ်ႈၸိၼ်းသႄႇလၢတ်ႈဝႆႉဢွၼ်တၢင်းဝႃႈ တေပဵၼ်ႁိုဝ် တၵ်ႉဝႆႉဢွၼ်တၢင်း တွၵ်ႇပဵတ်ႇတၢင်ႇဝႆႉဢွၼ်တၢင်း လၢတ်ႈဝႆႉၼႄဢွၼ်တၢင်းသေၵမ်း ႁႂ်ႈၸိၼ်းသႄႇၸွႆႈလၢတ်ႈပၼ် ၵူၼ်းၼႂ်းႁႃႈထၢတ်ႈ ပဵတ်ႇတၢင်ႇၵႃႇလႁႃႈထၢတ်ႈ တၢင်းယၢမ်ႈၶဝ် ဢၵျၢင်ႉၶဝ်ပဵၼ်ၸိူင်ႉႁိုဝ် သေဢမ်ႇၵႃး ယဝ်ႉၵေႃႈ ၵူၼ်းၼႂ်းႁႃႈထၢတ်ႈ လွင်ႈၵျူဝ်ႇၶဝ် တေပဵၼ်ၸိူင်ႉႁိုဝ်ၶႃႈ ၼႂ်းပီ 2020 ၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ ပေႃႈမႄႈပီႈၼွင်ႉၶဝ် ႁဝ်းၶႃႈတေလႆႈထွမ်ႇ လႆႈယိၼ်းၸွမ်းၵၼ်ၵႂႃႇ။ ၵမ်းၼိုင်ႈၵေႃႈ ႁဝ်းၶႃႈတေၽိတ်ႈမွၵ်ႇၸိၼ်းသႄႇ ၶဝ်ႈမႃးဢုပ်ႇ မႃးလၢတ်ႈတေႃႇ ပေႃႈမႄႈပီႈၼွင်ႉႁဝ်းၶဝ် တၢင်းလင်ၵေႃႈ ပူၼ်ႉမႃးၼမ် ၶၢဝ်းယၢမ်းႁဝ်းၶႃႈ တေပဵၼ်ၸိူင်ႉႁိုဝ်ၶႃႈ ၼႂ်းပီ ဢဝ်ၶႃႈ ပေႃးဝႃႈ ပေႃႈမႄႈပီႈၼွင်ႉႁဝ်းၶဝ် လႆႈထွမ်ႇလႄႈ ဝူၼ်ႉဝႃႈ တေပဵၼ်ၽွၼ်းလီယူႇ မီးဢၵျူဝ်းယူႇ ပၼ်ၼႆၼေႃႈ ယွၼ်းႁႂ်ႈ ၵူတ်းထုၵ်ႇၸႂ် ၵူတ်းသျႄး သျႄးသူင်ႇပၼ် တႆးၵေႃႉၽႂ် တႆးၵေႃႉမၼ်း။ ပေႃးႁဝ်းၶႃႈ ၼိုင်ႈမီးတႆးၵေႃႉၼမ် ၵေႃႈ ၼိုင်ႈႁဝ်းတေၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းၶႃႈ လၵ်းၵေႃႉလဵဝ် ၼႃႇ မႆႉတူၼ်ႈလဵဝ် မၼ်းပဵၼ်ထိူၼ်ႇ၊ ငႃးမဵတ်ႉလဵဝ် ဢမ်ႇပဵၼ်ၼမ်ႉမၼ်း၊ ႁိူၼ်းလင်လဵဝ် ပိူၼ်ႈႁွင်ႉဝႃႈဝၢၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈလူဝ်ႇႁူမ်ႈၵၼ် ၸႃႉႁူမ်ႈၶီ လီႁူမ်ႈၸၢမ်ႇ၊ ပိူၼ်ႈၼမ် ပိူၼ်ႈလီ ႁဝ်းၼမ် ႁဝ်းလီ၊ လူဝ်ႇလႆႈမီးတႆးၵေႃႉၼမ်ၼမ်။ ၵူၼ်းၼႆႉ ပေႃးမီးတႆးၵေႃႉၼမ် ႁဵတ်းၵၢၼ်သင်ၵေႃႈ ဢွင်ႇငၢႆႈ ၶိုၼ်ႈယႂ်ႇငၢႆႈ။ ၵွပ်ႈပိူဝ်ႈဝႃႈ ႁဝ်းႁူမ်ႈၵၼ် ႁဝ်းၸွႆႈၵၼ် မၼ်းမီးလွင်ႈၶိုၼ်ႈယႂ်ႇ။ မိူၼ်ၼင်ႇႁဝ်းၶႃႈတေႁဵတ်း ငိုၼ်းၵွင်ၵၢင် ပုၼ်ႈတႃႇသိုဝ်ႉသေမဵဝ်းမဵဝ်း ပေႃးႁဝ်းၶႃႈၸူႉၵၼ် ၵူၼ်းလၢၼ်ႉၵေႃႉ ၼိုင်ႈၵေႃႉႁဝ်းၶႃႈသႂ်ႇ 1 ပျႃး ပေႃး 1 လၢၼ်ႉၵေႃႉၵေႃႈ မီးမႃးငိုၼ်း 1 လၢၼ်ႉဝၢတ်ႇ ၼႂ်းဝၼ်းလဵဝ်ဢႃႉ။ ပေႃးႁဝ်းၶႃႈဝႃႈ ငိုၼ်း 1 ဝၢတ်ႇ ငိုၼ်း 1 ပျႃးၼၼ်ႉ ၸွင်ႇၽႂ်သိူဝ်းလၢႆႁႃႉ၊ ၽႂ်ဢမ်ႇသိူဝ်းလၢႆၶႃႈ။ မၢင်ၵေႃႉ ၵူၼ်းၸႂ်လီ ယင်းတေပၼ် 10 ဝၢတ်ႇၵွၼ်ႇ။ ၵွပ်ႈပိူဝ်ႈဝႃႈ မီးယူႇၵူႈၵေႃႉ ငိုၼ်းၼိုင်ႈၵေႃႉ 1 ဝၢတ်ႇထိုင် 10 ဝၢတ်ႇၼၼ်ႉ သင်ႁဝ်းၶႃႈၸူႉၵၼ်လႆႈ ၼိုင်ႈၵေႃႉ 1 ဝၢတ်ႇၵေႃႈ ႁဝ်းၶႃႈတေမီးငိုၼ်း 1 ဝၼ်း 1 လၢၼ်ႉ။ ပေႃးႁဝ်းၶႃႈတေႁဵတ်းသင်ၵေႃႈယဝ်ႉ ပေႃးႁဝ်းမီးပၢႆးမၢၵ်ႈမီး ႁဝ်းၸွႆႈၵၼ်သိုဝ်ႉ ၼိုင်ႈၵေႃႉၼိုင်ႈဢၼ် ၼိုင်ႈၵေႃႉၼိုင်ႈဢၼ်။ ပေႃးၽႂ်ႁဵတ်းၵေႃႈ ႁဝ်းမေႃၸွႆႈၵၼ် ႁဝ်းမေႃပၼ်ႁႅင်းၵၼ်။ ပေႃးႁဝ်းမေႃႁဵတ်းၸိူင်ႉၼၼ်ၸိုင် ႁဝ်းတေမီးတၢင်းၶိုၼ်ႈယႂ်ႇမႂ်ႇသုင်။ လွင်ႈႁဝ်းတေၶိုၼ်ႈယႂ်ႇလႆႈ ဢမ်ႇၶိုၼ်ႈယႂ်ႇလႆႈ လွင်ႈႁဝ်းတေပဵၼ်ၵူၼ်းၸၼ်ႉသုင်လႆႈ ဢမ်ႇပဵၼ်ၵူၼ်းၸၼ်ႉသုင်လႆႈ တေပဵၼ်ၵူၼ်းမီးပႃႇရမီႇလႆႈႁႃႉ ဢမ်ႇပဵၼ်ပႃႇရမီႇလႆႈႁႃႉ တေပဵၼ်သထေးလႆႈႁႃႉ ဢမ်ႇပဵၼ်သထေးလႆႈႁႃႉ မၼ်းၵေႃႈယူႇတီႈႁဝ်းႁႃးၵူႈၵေႃႉၶႃႈ။ ဢမ်ႇၸႂ်ႈတီႈသူၵေႃႉလဵဝ် ဢမ်ႇၸႂ်ႈတီႈႁဝ်းၵေႃႉလဵဝ်။ ႁဝ်းၶႃႈလူဝ်ႇမႃးႁူမ်ႈၵၼ်။ ပေႃးႁဝ်းၶႃႈႁူမ်ႈၵၼ် ႁဝ်းတေႁဵတ်းသင်ၵေႃႈၶိုၼ်ႈယႂ်ႇလႆႈ ႁဵတ်းသင်ၵေႃႈပဵၼ်သထေးလႆႈ။ တၢင်းႁူႉၵေႃႈႁူမ်ႈၵၼ် တၢင်းႁဵတ်းၵေႃႈႁူမ်ႈၵၼ် တၢင်းလၢတ်ႈၵေႃႈပဵၼ်သဵင်လဵဝ်ၵၼ်။ ႁဝ်းလူဝ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လၢတ်ႈၶေႃႈလဵဝ် သဵင်လဵဝ်ၵၼ် သူပ်းလဵဝ်ၵၼ် ပဵၼ်သဵင်လဵဝ်ၵၼ်။ ပေႃးႁဝ်းႁဵတ်းၸိူင်ႉၼၼ်လႆႈ ၵၢၼ်သင်ၵေႃႈယဝ်ႉ ႁဝ်းလူဝ်ႇလွင်ႈလႂ်ၵေႃႈယဝ်ႉ ႁဝ်းတေမီးတၢင်းၶိုၼ်ႈယႂ်ႇ ႁဝ်းတေမီးတၢင်းဢွင်ႇမၢၼ် ထိုင်တီႈယိူင်းမၢႆ ဢၼ်ႁဝ်းၶႃႈ ၶႂ်ႈလႆႈၵူႈမဵဝ်း။ ႁဝ်းၶႃႈၶႂ်ႈပဵၼ်သထေးၵေႃႈ ႁဝ်းတေပဵၼ်လႆႈ၊ ႁဝ်းၶႂ်ႈပဵၼ်ၵူၼ်းမီးငိုၼ်းၼမ် ႁဝ်းၵေႃႈတေပဵၼ်လႆႈ၊ ႁဝ်းၶႂ်ႈပဵၼ်ၵူၼ်းမီးပိင်ႇၺႃႇ ႁဝ်းၵေႃႈတေပဵၼ်လႆႈ။ ၵႃႈၼင်ႇႁဝ်းၶႂ်ႈလႆႈ ၵႃႈၼင်ႇႁဝ်းၶႂ်ႈပဵၼ် တၢင်းလူဝ်ႇႁဝ်းၼၼ်ႉ ပေႃးႁဝ်းၽွမ်ႉၵၼ်ၸွႆႈၵၼ် ႁဝ်းတိုၼ်းပဵၼ်လႆႈၵူႈလွင်ႈၵူႈမဵဝ်းၶႃႈ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ၶၢဝ်းယၢမ်းၵေႃႈမႃးၼမ်ယဝ်ႉ ႁဝ်းၶႃႈတေယွၼ်းၽိတ်ႈမွၵ်ႇၸိုၼ်းသေ မႃးဢုပ်ႇမႃးလၢတ်ႈ လၢတ်ႈတေႃႇပေႃႈမႄႈပီႈၼွင်ႉၶဝ် ၼႂ်းဝၼ်းပီမႂ်ႇၶႃႈ။ ယွၼ်းၽိတ်ႈပၢင်းၸိုၼ်းသေၶႃႈ။ မႂ်ႇသုင်ၶႃႈ။ ဢွၵ်ႇၵႂႃႇယဝ်ႉ။ ဢွၵ်ႇၵႂႃႇ။ မႂ်ႇသုင်ၶႃႈ ၶူးမိူင်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ဢူၺ်းၵေႃႉလီ ၽူႈထွမ်ႇယိၼ်းႁဝ်းၶဝ် တင်းမူတ်းတင်းသဵင်ႈၶႃႈၼေႃႈ။ ၾႅၼ်းၾႅၼ်းလၢႆးၵၢၼ် FC ၶွင်လၢႆးၵၢၼ်ငဝ်းတူင်ႉသိၼ်ႇသႄႇ ငဝ်းတူင်ႉလၢႆးၵၢၼ်သိၼ်ႇသႄႇ ၼႃႇႁႃႉ တင်းသဵင်ႈၼေႃႈ။ ဢဝ်လႃႉ မိူဝ်ႈၼႆႉ ႁဝ်းသိၼ်ႇသႄႇတေမႃး တူၺ်းပေႇတၢင်ႇဝႆႉတၢင်းၼႃႈ ပီၼႃႈတင်းပီ လိူၼ်ၼိုင်ႈလႄႈလိူၼ်ၼိုင်ႈ ၼႂ်းၶၢဝ်းတၢင်း 12 လိူၼ် တႃႇ 1 ပီ ၼႂ်း 2020 ၼၼ်ႉ သိၼ်ႇသႄႇတေမႃးလၢတ်ႈဝႃႈ လိူၼ်ၼိုင်ႈလိူၼ်ၼိုင်ႈၼႆႉ ၽၢပ်ႈလူမ်းတေပဵၼ်ၸိူင်ႉႁိုဝ်၊ ၼႂ်းတလၢတ်ႇႁုၼ်ႈတေပဵၼ်ၸိူင်ႉႁိုဝ်၊ ၵႃႈၶၼ်ၶမ်းတေပဵၼ်ၸိူင်ႉႁိုဝ်၊ လွင်ႈဢသင်ႁႃရိမသပ်းတေပဵၼ်ၸိူင်ႉႁိုဝ် ယဝ်ႉၵေႃႈ လွင်ႈပၢႆးၽုၵ်ႇသွမ်ႈၵၢၼ်ၵသဵတ်ႇၼႆႉ တေပဵၼ်ၸိူင်ႉႁိုဝ်ၼႆ သိၼ်ႇသႄႇတေမႃးဢုပ်ႇလၢတ်ႈ။ လွင်ႈၼႆႉ ပႆႇႁူႉ ၵွပ်ႈပိူဝ်ႈပႆႇပေႃႇ ယဝ်ႉၵေႃႈ ယင်းပႆႇထိုင်။ ၵူၺ်းသိၼ်ႇသႄႇတေမႃးတၵ်ႉ တေမႃးထမ်းၼၢႆး တေမႃးဢဝ်ၵျၢမ်းႁေႃး ဢဝ်ပေႇတၢင်ႇႁႃထၢတ်ႈသိၼ်ႇသႄႇၼႆႉ မႃးထမ်းၼၢႆးဝႆႉ။ ၸႂ်ႈဢမ်ႇၸႂ်ႈၸိုင်ၵေႃႈ ပႂ်ႉတူၺ်းၸွမ်းၵၼ် ႁႂ်ႈၵေႃႉၵၼ်။ ႁဝ်းမႃးတူၺ်းလိူၼ်ၼိုင်ႈၵလႃးၵွၼ်ႇ။ လိူၼ်ၼိုင်ႈၵလႃးၼႃႇ ၽၢပ်ႈလူမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈ ပိူၼ်ႈႁွင်ႉဝႃႈ ရတ်ႉထပၢၼ်းၼႆႉ ၼႂ်းလိူၼ်ၼိုင်ႈၵလႃးၼၼ်ႉ ပိူင်တႅၵ်ႈမိူၼ်ၼင်ႇ ၸီးတဵၼ်းၼႆႉ ၵၢင်ပၢင်ႇဢေႃႈ။ ပဵဝ်ၾႆးၼႆႉ တေပိဝ်ၵႂႃႇပိဝ်မႃး ပိဝ်ပိဝ်မႃး ၵႂႃႇၸွမ်းလူမ်း ၶႃႈ လူမ်းပတ်ႉၵၢင်လႂ်ၵၢင်ၼၼ်ႉ ၼၼ်ႉပွင်ႇဝႃႈ လူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ်ၼႆႉ ပဵၼ်ၸူင်ႈတီႈ ၼႃႇ ပဵၼ်တူင်ႇဝူင်းတီႈၶဝ်တေၶပ်းၶိုင် လႄႈၵေႃႈ ဝၢင်းတိုဝ်ႉတၢင်း ပိူၼ်ႈႁွင်ႉဝၢင်းၽႅၼ်ၼႆႉ ႁႅင်းယႂ်ႇ ပိူဝ်ႈတီႈတေဝၢင်းၽႅၼ်ၵၢၼ်ဝႆႉ ပုၼ်ႈတႃႇတေ ႁိမ်ဢဝ် ဢႃႇၼႃႇဢမ်းၼၢတ်ႈ ယဝ်ႉၵေႃႈ ႁဵတ်းပၼ် ၶေႃႈလႆႈပဵပ်ႇ ၼိူဝ်ၵူႈၶႅင်ႇ။ ယဝ်ႉၵေႃႈ ၼႂ်းလိူၼ်ၼိုင်ႈၵလႃးၼၼ်ႉ တေလႆႈယိၼ်းၶၢဝ်ႇ ၼႃႇ လိူၼ်ၼိုင်ႈၵလႃး တင်ႈတႄႇၽႅဝ်ၼႆႉ တေလႆႈယိၼ်းၶၢဝ်ႇ ၼႂ်းလွင်ႈၶွင်ၵၢၼ်ဢုပ်ႇ ၵၢၼ်လၢတ်ႈ ၵၢၼ်ၸေႇရၸႃး ၼႂ်းၵၢၼ်တီႈတေႃႇလွင်းၵၼ် ၼႃႇ ၶွင်ၶၼ်ၼမ် ၼႃႇႁႃႉ။ ပိူဝ်ႈသင်ၶႃႈ ပိူဝ်ႈတီႈတေပသၢၼ်ငၢၼ်း ၼယူဝ်းပၢႆးတၢင်ႇတၢင်ႇ ႁႂ်ႈမၼ်းပဵၼ်ၵႂႃႇၼႂ်းတၢင်းတီႈ ဢၼ်ၶဝ်ဝူၼ်ႉဝႆႉၼႃႇ ပဵၼ်ၵႂႃႇၼႂ်းတၢင်းတီႈလီၶိုၼ်ႈ။ ႁဝ်းမႃးတူၺ်းတလၢတ်ႇႁုၼ်ႈ ၼႂ်းလိူၼ်ၼိုင်ႈၵလႃး တလၢတ်ႇႁုၼ်ႈၼႆႉ တေမီး မိူၼ်ၼင်ႇလူမ်းပတ်ႉ ပဵဝ်တဵၼ်းၼႃႇ ပုပ်ႉပပ်ႉ ပုပ်ႉပပ်ႉ မၼ်းတေၽၼ်ၽူၼ်ၼမ် ယဝ်ႉၵေႃႈ ၵူၺ်းၵႃႈတေ ဝၢႆးလုၼ်းမႃးၵေႃႈ တေပပ်ႉၵႂႃႇၼႂ်းทิศทางที่ดีขึ้น သူၼ်ႇၵႃႈၶၼ်ၶမ်း ၼႂ်းလိူၼ်ၼိုင်ႈၵလႃးၼၼ်ႉ ရႃးၶႃးတေလီ ၵႃႈၶၼ်တေလီ တေတႄႇၸႃႉႁေ လႆႈယိၼ်းၶၢဝ်ႇငၢဝ်း ၼႂ်းၵၢၼ်တီႈတေပပ်ႉထၢၼ်ႁႂ်ႈၵႃႈၶၼ်ၶမ်းမၼ်းၶိုၼ်ႈ။ ၼၼ်ႉပွင်ႇဝႃႈ လိူၼ်ၼိုင်ႈၵလႃး ပဵၼ်လိူၼ်ဢၼ်ၵႃႈၶၼ်ၶမ်းၼႆႉလီၼေႃႈ ၼႃႇ။ ၼႂ်းလွင်ႈၶွင်ဢသင်ႁႃႇရိမသပ်း ဢသင်ႁႃႇရိမသပ်းၼႆႉ ပဵၼ်သင်ၵေႃႈလႆႈ တီႈမၼ်းပမ်ႉငိုၼ်းပၼ်ႁဝ်းၼၼ်ႉၼႃႇ၊ ပဵၼ်ႁိူၼ်း ပဵၼ်ႁူဝ်တႄႇ ပဵၼ်တီႈလိၼ် ပဵၼ်ၶွၼ်ႇတူဝ်ႇ လႆႈၵူႈမဵဝ်း၊ ႁွင်ႈၸဝ်ႈႁေႃၽၵ်း ယၢင်ႇၵေႃႈလႆႈ တီႈမၼ်းသၢင်ႈ တီႈမၼ်းပဵၼ်သပ်းသိၼ် တီႈမၼ်းႁဵတ်းငိုၼ်း ပမ်ႉငိုၼ်း ဢိတ်ႇငိုၼ်းပၼ်ႁဝ်း ၸႂ်ႉၼၼ်ႉၼႃႇ။ ဢၼ်ၼႆႉ ပိူၼ်ႈႁွင်ႉ ဢသင်ႁႃႇရိမသပ်း ၼႃႇ။ တေၶွၼ်ႈၶၢင်ႈတီႈတေ โดดเด่น ၶိုၼ်ႈမႃး ႁိူဝ်ႈႁိူင်းၶိုၼ်ႈမႃး ၼႂ်းလွင်ႈဢသင်ႁႃႇရိမသပ်း။ သူၼ်ႇလွင်ႈပၢႆးၵၢၼ်ၵသဵတ်ႇ လွင်ႈပၢႆးၵၢၼ်ၽုၵ်ႇသွမ်ႈ ၵေႃႈတေမီးၵႃႈၶၼ်တီႈသုင်ၶိုၼ်ႈ ၼႃႇ။ လွင်ႈပၢႆးၽုၵ်ႇသွမ်ႈ တေမီးၵႃႈၶၼ် မၢၵ်ႇမႆႉလုၵ်ႈတွၵ်ႇ မၢၵ်ႇမွၵ်ႇလုၵ်ႈဝၼ်း တုၵ်းယၢင်ႇ တေမီးၵႃႈၶၼ်တီႈသုင်ၶိုၼ်ႈ ၼႂ်းလိူၼ်ၼိုင်ႈၵလႃးၼၼ်ႉ ၼႃႇ။ ပေႃးၵူၼ်းႁူႉၵူၼ်းလႅတ်းၼႆႉ ပိူၼ်ႈၸွမ်းၵမ်ႇၽႃႇ၊ ပေႃးၼၼ်ၼႆ သိၼ်သႄၵေႃႈ မႃးဢုပ်ႇလွင်ႈၵမ်ႇၽႃႇ။ ပေႃးၼၼ် ပီႈၼွင်ႉတႆးႁဝ်း ႁူႉလႅတ်းၵူႈၵေႃႉ ပေႃးၼၼ်ၵေႃႈ မႃးၸွမ်းထွမ်ႇၶၢဝ်ႇၸွမ်းၵၼ်ၶႃႈၼေႃႈ ၼႂ်းၵၢၼ်ထမ်းၼၢႆးလူင်ႈၼႃႈ။ ၵမ်းၼႆႉ ႁဝ်းမႃးတူၺ်း လိူၼ်သွင်ၵလႃး တွၵ်ႇဝႆႉလူင်ႈၼႃႈ တွၵ်ႇဝႆႉလူင်ႈၼႃႈ ႁေႃးဝႆႉလူင်ႈၼႃႈ ႁေႃးဝႆႉလူင်ႈၼႃႈ ၼႃႇ။ ပႆႇၽႅဝ် ပႆႇပေႃႇ ပႆႇမီး ပႆႇပဵၼ် ပႆႇႁၼ် ပႆႇႁူႉ ၵူၺ်းၵႃႈ ႁေႃးဝႆႉလူင်ႈၼႃႈ။ မႃးတူၺ်း လိူၼ်သွင်ၵလႃး ၼႃႇ။ လိူၼ်သွင်ၵလႃးၼႆႉ သၽႃႇဝ ပၼ်းယႃးၵၢတ်ႇမၼ်း ၼႂ်းလိူၼ်သွင်ၵလႃး ပီ 2020 ၼၼ်ႉ မၼ်းတႅၵ်ႈလႆႈယၢင်ႇၼႆ တႅၵ်ႈလႆႈမိူၼ်ထိူၼ်ႇၶိူဝ်း တီႈမၼ်း ၼမ်ႉလိၼ်ႁိၼ်ၽႃတဵမ်ထူၼ်ႈ။ ၵၢၼ်ဢုပ်ႇလၢတ်ႈ ၵၢၼ်လၢတ်ႈတေႃႇၵၼ် ပိူဝ်ႈတီႈတေႁႃတၢင်းဢွၵ်ႇပူၼ်ႉ လူၺ်ႈလွင်ႈလၵ်းလႅမ်ႁေ ယဝ်ႉၵေႃႈ တေမီးၵူၼ်းၶဝ်ႈမႃးၸွႆႈ ႁဵတ်းႁႂ်ႈ ရတ်ႉထပၢၼ်းလူင်ပွင်ၸိုင်ႈႁဝ်းၼႆႉ ၼႃႇ တီႈပိူၼ်ႈႁွင်ႉဝႃႈ ၸွႆႈၵေႃႈဢမ်ႇၸႂ်ႈ မိူၼ်တေၸွႆႈၵေႃႈဢမ်ႇၸွႆႈ တေမီးၵူၼ်းၼႆႉ ၶဝ်ႈမႃးႁဵတ်းႁႂ်ႈလူင်ပွင်ၸိုင်ႈ ဢမ်ႇၼၼ်ၵေႃႈ ရတ်ႉထပၢၼ်းၼႆႉ သုၵ်ႉယုင်ႈ သုၵ်ႉသၵ်ႉၼမ် ၼႂ်းလိူၼ်သွင်ၵလႃးၼၼ်ႉၼႃႇ။ တေပဵၼ်ၶျူင်ႈ တေပဵၼ်ၶၢဝ်းယၢမ်း တေပဵၼ်ဢၶိင်ႇ တီႈလူဝ်ႇလႆႈၸႂ်ႉသတိပိင်ႇၺႃႇတင်းၼမ် တႃႇတေႁဵတ်းႁႂ်ႈ ၶႃႈဝၢၼ်ႈၵူၼ်းမိူင်းၼႆႉ ယူႇလႆႈၵတ်းၵတ်းယဵၼ်ယဵၼ် ၼႃႇ။ ယဝ်ႉၵေႃႈ ၼႂ်းလိူၼ်ၼႆႉၼႆႉ ၼႂ်းလိူၼ်သွင်ၵလႃးၼႆႉၼႆႉ ပီ 2020 ၼႆႉ 2020 ၼႆႉ တေမီးၶၢဝ်ႇၼႃႁူႁွၼ်ႉမႆႈၶိုၼ်ႈမႃး လွင်ႈလုၵ်ႈဢွၼ်ႇ လႄႈတင်းသတ်း ႁႂ်ႈလႆႈႁၼ်။ ပေႃးတူၺ်းၶႃႈၼႃႇ သတ်းထိူၼ်ႇ သတ်းၶိူဝ်း သတ်းပႃႇ သတ်းႁၢင်ႈဝႃႈ သႃႇရၽတ်ႉသတ်း ယဝ်ႉၵေႃႈ တင်းဢၼ်လုၵ်ႈဢွၼ်ႇ ၶၢဝ်ႇလုၵ်ႈဢွၼ်ႇ သူၸဝ်ႈတေလႆႈယိၼ်း ၼႂ်းလိူၼ်သွင်ၵလႃး 2020 ၼၼ်ႉ ၶၢဝ်ႇၼႆႉ ၼႃႁူ ပေႃးႁွၼ်ႉမႆႈၸီႇၸီႇဢႃႈ။ ၵမ်းၵမ်းလႆႈယိၼ်းၶၢဝ်ႇ ၵမ်းၵမ်းလႆႈယိၼ်းၶၢဝ်ႇ။ ဢၼ်ႁဝ်းမႃးဢုပ်ႇမႃးလၢတ်ႈၼႆႉ ဢၼ်ႁဝ်းမႃးဢုပ်ႇမႃးလၢတ်ႈၼႆႉ ပိူဝ်ႈႁႂ်ႈပေႃႈမႄႈပီႈၼွင်ႉၶဝ်ႁူႉဝႆႉ တေလႆႈ ပေႃးမီးလုၵ်ႈဢွၼ်ႇၵေႃႈ တေလႆႈသတိ တေလႆႈတူၺ်း ဢမ်ႇလႆႈၽၢတ်ႇႁူၽၢတ်ႇတႃ။ တွၼ်ႈၼႆႉသေဢမ်ႇၵႃး ၵေႃႈ ႁဝ်းလႅၵ်ႈလၢႆႈဢဝ်ၵႃႈၼႃႇ ႁဝ်းထွမ်ႇၼႆႉၵေႃႈ ၵႂႃႇဝၢင်းၽႅၼ်ႁပ်ႉမိုဝ်းဝႆႉ။ ဢေႃႈ ၶမ်းတေၶိုၼ်ႈ ၶမ်းတေလူင်းၵေႃႈ တေလႆႈသိုဝ်ႉဝႆႉထုၵ်ႇ ၼႂ်းၵၢၼ်ၵဵင်းၼမ်ႉယွၼ်ႉ ၵဵင်းၵမ်ႇလႆႈ ဢၼ်ဝႃႈၼၼ်ႉ။ ဢဝ်လႃႈ ၼႂ်းလိူၼ်သွင်ၵလႃး ၼႂ်းလိူၼ်သွင်ၵလႃးၼႆႉ တလၢတ်ႇႁုၼ်ႈ ယူႇၼႂ်း ၶႃလူင်း ၶႃလူင်း တူၵ်းတႅမ်ႇ ၼႂ်းလိူၼ်သွင်ၵလႃးၼၼ်ႉ တလၢတ်ႇႁုၼ်ႈ ၵႃႈၶၼ်ၶမ်းၼႆႉ ယင်းပဵၼ်ၶျူင်ႈတီႈလီ တီႈမီးၵၢၼ်သူင်ႇသိူမ် မီးၵၢၼ်ပရူဝ်ႇမူတ်ႉ သၼပ်ႉသၼုၼ် မီးပတ်ႉၸႆးႁဵတ်းႁႂ်ႈၵႃႈၶၼ်ၶမ်းၼႆႉ သုင်ၶိုၼ်ႈၼၼ်ႉ ၼႂ်းလိူၼ်သွင်ၵလႃးၼၼ်ႉၼေႃႈ ၵႃႈၶၼ်ၶမ်းၵေႃႈ ယင်းတိုၵ်ႉသုင်ၶိုၼ်ႈၼၼ်ႉ။ ယဝ်ႉၵေႃႈ ၼႂ်းၵၢၼ်လႅၵ်ႈလၢႆႈလႅၵ်ႈပိၼ်ႇၵေႃႈ ယင်းတိုၵ်ႉသုၵ်ႉယုင်ႈယူႇ သုၵ်ႉယုင်ႈၼမ် သုၵ်ႉယုင်ႈ ပိူၼ်ႈဝႃႈမီးၵၢၼ်ၽၼ်ၽူၼ်ၼႆႉသုင်။ သူၼ်ႇလွင်ႈပၢႆးၽုၵ်ႇသွမ်ႈ လွင်ႈၵၢၼ်ၵသဵတ်ႇၼႃႇ ၵေႃႈတေပဵၼ်ၶျူင်ႈတီႈၵႃႈၶၼ်ၶိုၼ်ႈၼႃႇ ၵႃႈၶၼ်သုင်ႁႅင်းၼႃႇ ၵႃႈၶၼ်ၶိုၼ်ႈ တေလႆႈႁပ်ႉၵၢၼ်သၼပ်ႉသၼုၼ်သူင်ႇသိူမ်ၼႃႇ ၵႃႈၶၼ်ၶိုၼ်ႈ။ လွင်ႈပၢႆးဢသင်ႇႁႃႇရိမသပ်းၵေႃႈ ယင်းလီတေႃႇၼိူင်ႈ သိုပ်ႇတင်ႈတႄႇ လိူၼ် 1 ၵလႃးၵေႃႈ ယင်းတိုၼ်းလီ တေႃႇထိုင်လိူၼ် 2 ၵလႃးၵေႃႈ ယင်းတိုၼ်းလီၼႃႇႁႃႉ။ ဢၼ်ၼႆႉ လွင်ႈၼႂ်းလိူၼ် 2 ၵလႃး။ ၵမ်းၼႆႉ ႁဝ်းမႃးတူၺ်းၼႂ်းလိူၼ် 2 ၵလႃးၼႆႉၼႃႇ။ လိူၼ် 2 ၵလႃးၼႆႉ လိူၼ် 3 ၵလႃး လိူၼ် 3 ၵလႃးၼႆႉ ၽၢပ်ႈလူမ်းၼႆႉ ပိူင် တႅၵ်ႈလႆႈယၢင်ႇၼႆ တႅၵ်ႈလႆႈမိူၼ်ၼႂ်းတူင်ႈၼႂ်းၼႃး မိူၼ်ၼႂ်းတူင်ႈယႃႈ တီႈမီးယိူဝ်ႈယႃႈ ၶဵဝ် ပေႃးတဵမ်လူင်းၵႂႃႇ တင်းတူင်ႈၼႆႉၼႆၼေႃႈ။ ယဝ်ႉၵေႃႈ ပေႃးၶဵဝ်ၵႂႃႇတင်းတူင်ႈၼၼ်ႉၼႆႉ ၼႂ်းၼႆႉ ငူးၵေႃႈတေမီး သတ်းၵေႃႈတေမီး ဢၼ်ၼႆႉ ႁဝ်းပိူင်တႅၵ်ႈၼႆႉ ပိူင်တႅၵ်ႈ ဢဝ်ၵႂၢမ်းၼၼ်ႉၼႆႉ တေပဵၼ်ၶျူင်ႈဝေးလႃးၶွင် ၵူၼ်းဝၢၼ်ႈၵူၼ်းမိူင်းၼႆႉ တေႁူႉသိုၵ်းဝႃႈ ဢိုတ်းဢတ်း ယဝ်ႉၵေႃႈ ၶွင်ႈၶမ်ၸႂ် ၼႂ်းလွင်ႈၵၢၼ် ပၼ်ၶေႃႈမၼ်ႈၵႅၼ်ႇ ဢမ်ႇၼၼ်ၵေႃႈ သိင်ႇမဵဝ်းတီႈၵူၼ်းဝၢၼ်ႈၵူၼ်းမိူင်းၼႆႉ ၶၢတ်ႈဝၢင်းဝႆႉ မၼ်းပဵၼ်ၵႂႃႇ ၸွမ်းၼင်ႇၵူၼ်းဝၢၼ်ႈၵူၼ်းမိူင်း တီႈလႆႈၶိတ်းဝူၼ်ႉဝႆႉႁဵမ်ၵႃႈ လတ်း ၼင်ႇလူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ်ပဵၼ်ၼၼ်ၼႃႇ ဢၼ်ၶဝ်ဝူၼ်ႉဝႆႉ ဢၼ်ၶဝ်ႁႂ်ႈၶေႃႈမၼ်ႈၵႅၼ်ႇ ၵူၼ်းဝၢၼ်ႈၵူၼ်းမိူင်းဝႆႉၼၼ်ႉ မၼ်းပဵၼ်ၵႂႃႇၸွမ်းၼင်ႇၶဝ်လၢတ်ႈဝႆႉ ႁဵတ်းဝႆႉ ဢုပ်ႇဝႆႉ။ ၵွပ်ႈၼၼ်လႄႈ တေႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ ၼၵ်းၸႂ် ၼၵ်းၸႂ်ၼႃႇ။ ၵွပ်ႈပိူဝ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပၼ်တၢင်းဝၢင်း ပၼ်ၶႂၢမ်းဝၢင်းဝႆႉတီႈ ၽၢၵ်ႇၶႂၢမ်းဝၢင်းဝႆႉတီႈ လူင်ပွင်ၸိုင်ႈ ရတ်ႉထပၢၼ်းၶဝ် ယဝ်ႉၵေႃႈ မၼ်းပဵၼ်ၵႂႃႇၸိူင်ႉၼၼ်ၼႆ ပရႃႉၸႃႉၸူၼ်း ၵူၼ်းဝၢၼ်ႈၵူၼ်းမိူင်းၶဝ် တေၼၵ်းၸႂ်ၶိုၼ်ႈမႃး။ ပေႃးၼၼ် လူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ်ၼႆႉၵေႃႈ လူဝ်ႇလႆႈဝၢင်းၽႅၼ်ၵၢၼ် ဢၼ်တီႈ တႅပ်းတေႃးလီလီ ၼႂ်းၵၢၼ်တီႈတေ ဢွၵ်ႇပူၼ်ႉ ၵႄႈလႆႈ ၵႄႈလိတ်ႈလႆႈပၼ်ႁႃၼႆႉၼႃႇႁႃႉ။ ပေႃးၼၼ် လူဝ်ႇလႆႈဝၢင်းတိုဝ်ႉတၢင်းလီလႄႈ ပႆၸွမ်းသဵၼ်ႈတၢင်း ဢမ်ႇႁႂ်ႈလႆႈပလၢတ်ႈၼႆၼႃႇ ပိူဝ်ႈႁႂ်ႈမၼ်းၵႄႈပၼ်ႁႃလႆႈ။ ယဝ်ႉၼႂ်းတလၢတ်ႇႁုၼ်ႈ ၼႂ်းလိူၼ် 3 ၵလႃးၼၼ်ႉ လွင်ႈတလၢတ်ႇႁုၼ်ႈၵေႃႈ ယူႇၼႂ်းၶျူင်ႈတီႈပဵၼ်ၶႃလူင်းၶႃႈၼေႃႈ ၼႃႇ။ လွင်ႈၶမ်း ၶမ်းၼႆႉ ၼႂ်းလိူၼ် 3 ၵလႃးၼႆႉ ပဵၼ်ဢၶိင်ႇတီႈလီသိုဝ်ႉၵဵပ်းဝႆႉတႄႉတႄႉၼေႃႈ။ ပေႃးမီးငိုၼ်းၵေႃႈ သိုဝ်ႉၵဵပ်းဝႆႉၶႃႈ ၼႂ်းလိူၼ် 3 ၵလႃးၼႆႉ ယင်းပဵၼ်ၶျူင်ႈတီႈလီသိုဝ်ႉၵဵပ်းဝႆႉယူႇၼႃႇ။ ၵမ်းၼႆႉ လွင်ႈဢသင်ႇႁႃႇရိမသပ်းၵေႃႈ ယင်းလီတေႃႇၼိူင်ႈ ယဝ်ႉၵေႃႈ လွင်ႈသိၼ်ၶႃႉ ပိူၼ်ႈႁွင်ႉဝႃႈ လွင်ႈၵၢၼ်ၵသဵတ်ႇ လွင်ႈၵၢၼ်ၽုၵ်ႇသွမ်ႈၵေႃႈ လူၺ်ႈသၽေႃႉၽၵ်းၼႆႉ ၵႃႈၶၼ်မၼ်းတေသုင်ၶိုၼ်ႈ။ ပေႃးၼၼ် ႁဝ်းလူဝ်ႇပုၵ်ႇၽၵ်းဝႆႉ ႁႂ်ႈလႆႈၶၢႆၼႂ်းလိူၼ် 3 ၵလႃးၼေႃႈ ၵႃႈၶၼ်မၼ်းတေသုင်ၶိုၼ်ႈ။ ၵေႃႈၼႂ်းလိူၼ် 4 ၵလႃးၼႃႇ လိူၼ် 4 ၵလႃး လိူၼ် 4 ၵလႃးၼႆႉ တေပဵၼ်လိူၼ်ၶွင်ၵၢၼ်ႁႃငိုၼ်းၶမ်း။ ပၼ်းယႃးၵၢတ်ႇလူၺ်ႈလူမ်ၶွင်ဝၢၼ်ႈမိူင်းၵေႃႈ တေပဵၼ်လွင်ႈၵၢၼ်ၸေႃႇဢူၵ်းၸေႃႇၸႂ် မူၼ်ႈသိူဝ်းၸႂ်ၼမ်ၶိုၼ်ႈ။ ယဝ်ႉၵေႃႈ တီႈလူင်ပွင်ၸိုင်ႈၶဝ် ရတ်ႉထပၢၼ်းၶဝ် ဝၢင်းၽႅၼ်ၵၢၼ်ဝႆႉၼၼ်ႉၵေႃႈ တေၵွႆႈၵွႆႈႁၼ်လွင်ႈဢွင်ႇမၢၼ်မၼ်း မီးၶၢဝ်ႇလီဢွၵ်ႇမႃး လိူဝ်ႈလိူဝ်ႈ။ လူၺ်ႈသၽေႃႉ မီးၶၢဝ်ႇလီဢွၵ်ႇမႃး ၵွပ်ႈ တၢင်ႇဝၢၼ်ႈတၢင်ႇမိူင်းပိူၼ်ႈတူၺ်း ႁၼ်ထိုင်ႁေ ၸၢၵ်ႇတီႈပိူၼ်ႈဢႅၼ်ႇတီႇၵေႃႈ ႁူမ်ႈမိုဝ်းၼႆၼေႃႈ။ လွင်ႈၵၢၼ်ၵႃႉၶၢႆ လွင်ႈၵၢၼ်လူင်းတိုၼ်း ၵေႃႈပဵၼ်ၶျူင်ႈၸင်ႇဝႃႈတီႈလီႁႃႉ လီ ယဝ်ႉၵေႃႈတေလႆႈႁပ်ႉၶႂၢမ်းပဵၼ်ထမ်း ယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ပဵၼ် ၼွၵ်ႈၵူၼ်းဝၢၼ်ႈၵူၼ်းမိူင်းၵေႃႈ လွင်ႈဢၼ်တီႈဢမ်ႇလႆႈႁပ်ႉ ၶႂၢမ်းပဵၼ်ထမ်း ၸွမ်းၼၼ်ႉၵေႃႈ တေလႆႈႁပ်ႉၶႂၢမ်းပဵၼ်ထမ်းမႃး ဢၼ်ပဵၼ်ၵူၼ်းႁဵတ်းၽိတ်းၵေႃႈ တေလႆႈႁပ်ႉၽိတ်း ၵူၼ်းႁဵတ်းထုၵ်ႇၵေႃႈ တေလႆႈႁပ်ႉထုၵ်ႇၼႆ။ ၵွပ်ႈၼၼ် ၵူၼ်းဢၼ်တီႈ ဢမ်ႇၽိတ်းလႄႈ ပိူၼ်ႈဝႃႈၽိတ်းၼႆၵေႃႈ တေလႆႈႁပ်ႉလွင်ႈဢၼ် ပၢင်လႅင်းမႃးၵေႃႈ တေၸေႃႇဢူၵ်းၸေႃႇၸႂ်မႃး ႁဵတ်းၼၼ်ၼေႃႈ တေမီးတၢင်းသိူဝ်းၸႂ်ၶိုၼ်ႈမႃးဢေႃႈ။ လွင်ႈၵႃႈၶၼ်ၶမ်း ၼႂ်းလိူၼ် 4 ၵလႃးၼၼ်ႉၼေႃႈ ၶမ်းၼႆႉ ၵႃႈၶၼ်မၼ်းတိုၼ်းပဵၼ်သိင်ႇတီႈၼႃႈသူၼ်ၸႂ်ၼေႃႈ။ တိုၼ်းပိူၼ်ႈႁွင်ႉဝႃႈ ၵူၼ်းၵႃႉၶၢႆၶမ်းၵေႃႈ ၼႂ်းၶျူင်ႈၼၼ်ႉၼႃႇ ၼႂ်းလိူၼ် 4 ၵလႃးၼၼ်ႉၵေႃႈ တေႁဵတ်းၼမ်ႉယွၼ်ႉလႆႈပဵၼ်ၵွပ်ႇပဵၼ်ၵမ်ၼႆၼေႃႈ။ ၵွပ်ႈၼၼ် ၵႃႈၶၼ်ၶမ်းၼႆႉ တိုၼ်းႁိူဝ်ႈႁိူင်းယူႇၶႃႈ ၼႂ်းလိူၼ် 4 ၵလႃးၼၼ်ႉ။ ၵေႃႈ တလၢတ်ႇႁုၼ်ႈၵေႃႈ ယူႇၼႂ်းၸူင်ႈတီႈ ၵွႆႈၵွႆႈပပ်ႉထၢၼ်ၼႆႉ တိုၼ်းတေပဵၼ်ၶႃၶိုၼ်ႈၼႃႇႁႃႉ။ ယဝ်ႉၵေႃႈ လွင်ႈၽုၵ်ႇသွမ်ႈ မၢၵ်ႇမႆႉလုၵ်ႈတွၵ်ႇ မၢၵ်ႇမွၵ်ႇလုၵ်ႈဝၼ်း လွင်ႈၽိုတ်ႉၽူၼ်တၢင်းၵၢၼ်ၵသဵတ်ႇၵေႃႈ ရႃးၶႃးတေလူတ်းလူင်းၶႃႈ ၼႂ်းလိူၼ် 4 ၵလႃးၼၼ်ႉ ရႃးၶႃးတေၶျေႃႉလူင်းၼႃႇ။ ၽႂ်ၶႂ်ႈဢွၵ်ႇ ဢွၵ်ႇၶႃႈ၊ ပေႃးဝႃႈၽႂ်ဢွၵ်ႇၵႂႃႇ တေဢမ်ႇလႆႈငိၼ်းၶၢဝ်ႇလီ ၵမ်းမႃး တေလၢတ်ႈလွင်ႈ ပေႇတၢင်ႇႁႃႈထၢတ်ႈ ၼႂ်းပီ 2020 တေပဵၼ်ႁိုဝ်ၼႆၼေႃႈ။ ဢဝ်ၶႃႈ လိူၼ်ၶွင်လီ မီးၵူၼ်းၶွမ်းမႅၼ်ႉၶဝ်ႈမႃးႁႃသိၼ်ႇသႄႇဝႃႈ သိၼ်ႇသႄႇ သိၼ်ႇသႄႇၼႆႉ ႁဵတ်းသင်လႄႈ ပေႃးဝႃႈ ၸမ်တေၸူပ်းယဝ်ႉ ၸမ်တေယဝ်ႉၼႆၼႆႉ မီးဢၼ်ၶေႃႈၵႂၢမ်းၵိၼ်ၸႂ်ႁေ မီးလွင်ႈပႅပ်ႇ ဢမ်ႇထၢင်ႇဝႃႈ သိၼ်ႇသႄႇတေဢုပ်ႇလႄႈ ဢုပ်ႇသင် ဢမ်ႇထၢင်ႇဝႃႈ သိၼ်ႇသႄႇတေလၢတ်ႈလႄႈလၢတ်ႈ ပဵၼ်ဢၼ်ပိတ်းဢၼ်ယမ်ၼႆဝႃႈၼေႃႈ။ ၵေႃႈပဵၼ်ၼႆၶႃႈ သိၼ်ႇသႄႇၶႃႈ။ ၵူၼ်းၵူႈပွၵ်ႈ ပိူၼ်ႈလၢတ်ႈဝႆႉဝႃႈ ၵူၼ်းၵိၼ်ဝၢႆးလုၼ်းၼႆႉ လႆႈၵိၼ်လူင်ၼႆၶႃႈလူးၼေႃႈ။ ပေႃးပဵၼ်ၵႅင် ပေႃးပဵၼ်ၶဝ်ႈသွႆးပႃ ၶဝ်ႈသွႆးၼမ်ႉပႃၵေႃႈ တၢင်းၼိူဝ်ၼႆႉ ပဵၼ်ၼမ်ႉသႂ်ၼႃႇ ဢူၼ်ႁူၼ်းၼႆႉ ၶွၼ်ႈတႂ်ႈၼႃႇၼႃႇ။ ၼၼ်ႉၵေႃႈပဵၼ်ၼႆဢႃႈ။ ပေႃးၽႂ်ထွမ်ႇၵႂႃႇထိုင် ၸမ်တေသုတ်းၼႆႉ ႁဝ်းၸင်ႇၵေႃႈ ပၼ်ၵိၼ်ဢူၼ်ႁူၼ်းၼၼ်ႉၼႃႇ ပၼ်ၵိၼ်ဢၼ် ပၼ်လႆႈထွမ်ႇယိၼ်းဢၼ်ၶေႃႈဢၼ်သမ်ၶၼ်းသမ်ၶၼ်းၼႃႇ။ ဢၼ်တႄႇၸႃႉႁူဝ်လူင် တႄႉမီးၼမ်ႉသႂ်သႂ် တၢင်းၼိူဝ်ၼႆႉ ၵွပ်ႈပိူဝ်ႈႁဝ်းတေၵွင်းဢဝ် ၵွင်းဢဝ် ပိူၼ်ႈႁွင်ႉဝႃႈ ထလွင်ဢဝ် ထလွင်ဢဝ် ဢၼ်ၸႅတ်ႈၼႆႉ ၶၢင်ႉဝႆႉ ဝႃႈပဵၼ်ၼႆၼေႃႈ ၼႃႇ။ ပေႃးၼၼ် ၽႂ်ထွမ်ႇယိၼ်းၵႂႃႇထိုင်သုတ်းထၢႆႉၼႆၼႆႉ ၼႃႇ ၵေႃႈယိၼ်းၸူမ်းၸွမ်းၶႃႈ။ ၽႂ်ဢမ်ႇထွမ်ႇယိၼ်းၵႂႃႇထိုင်သုတ်းထၢႆႉၼႆၵေႃႈ ပဵၼ်လီသေလၢႆၼေႃႈ ၼႃႇ။ ၼႆႉၸႃႉ ၼႆႉဢွၵ်ႇလၢႆးၵၢၼ်မႃးၼႆႉ တႃႇၵူၼ်းသူၼ်ၸႂ်ၶမ်းၵၼ်ၼေႃႈ လၢတ်ႈလွင်ႈၶမ်းတင်းပီ လိူၼ်လႂ်ပဵၼ်ႁိုဝ်ၼႆၼေႃႈ ပေႃးသူၼ်ၸႂ်ၶမ်းၵေႃႈထွမ်ႇ။ ၵမ်းၼႆႉမႃးထိုင်လိူၼ် 5 ၵလႃး လိူၼ် 5 ၵလႃးၼႆႉ ပဵၼ်ၸူင်ႈ ပဵၼ်ၶိင်ႇၶၢဝ်းယၢမ်းတီႈသၢၼ်ၶတ်းၵၼ်ၼမ် ပဵၼ်လိူၼ်တီႈတေႁၼ်လွင်ႈၵၢၼ်ႁိမ် လွင်ႈၵၢၼ်ၽိတ်းႁူဝ်ၵၼ် လွင်ႈၵၢၼ်ၽိတ်းထဵင်ၵၼ် လွၵ်းလၢႆးပၢႆးဝူၼ်ႉ ယဝ်ႉၵေႃႈ ၵူၼ်းဢၼ်ယူႇၼႂ်းၽၢႆႇလဵဝ်ၵၼ်ၵေႃႈ ဢၢတ်ႇတေပိၼ်ႇၸႂ်ၵႂႃႇယူႇၸွမ်းထႅင်ႈမုၵ်ႉၼိုင်ႈ ထႅင်ႈၸုမ်းၼိုင်ႈ ထႅင်ႈၽၢႆႇၼိုင်ႈ ယဝ်ႉၵေႃႈ တေမီးၶၢဝ်ႇငၢဝ်း ဢၼ်ၵပ်းၵၢႆႇလူၺ်ႈ ဢုပတ်ႉတိႁဵတ်ႇယႂ်ႇယႂ်ႇ လွင်ႈၽိတ်းထဵင်ၵၼ် လွင်ႈဢမ်ႇထုၵ်ႇၵၼ် မၼ်းတေၵွႆးၵွႆးလႄႈ ၸုတုမ်ၵၼ် ယႂ်ႇၶိုၼ်ႈ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ၵႃႈၶၼ်ၶမ်းၼႂ်းလိူၼ် 5 ၵလႃးၼႆႉၵေႃႈ တိုၼ်းပဵၼ်ၶိင်ႇၶၢဝ်းယၢမ်းတီႈတိုၼ်းၶိုၼ်ႈယူႇ တိုၼ်းႁဵတ်းၵမ်ႇႁႆးလႆႈလီၼႃႇ တိုၼ်းႁဵတ်းၼမ်ႉယွၼ်ႉလႆႈလီ။ လွင်ႈတလၢတ်ႇႁုၼ်ႈၵေႃႈ မီးၼႅဝ်းၼူမ်ႉတီႈတေၽၼ်းၽူၼ်သုင်ၼႃႇ။ ယဝ်ႉၵေႃႈ လွင်ႈထုရၵိတ်ႉ လွင်ႈၵၢၼ်ဢႅဝ်ႇ ၵၢၼ်ထွင်ႈထဵဝ်ႈၵေႃႈ တေပွၵ်ႈၶိုၼ်ႈမႃးၼႃႇ တေပွၵ်ႈၶိုၼ်ႈမႃး။ ၵမ်းၼႆႉ ႁဝ်းမႃးတူၺ်းလိူၼ် 6 ၵလႃးၼေႃႈ။ လိူၼ် 6 ၵလႃးၼႆႉ ၼႂ်းလိူၼ်ၼႆႉၼႆႉ တႅၵ်ႈမိူၼ်ႁင်ၼႆၼႆႉ မိူၼ်ၼမ်ႉလိူတ်ႇၼႂ်းမေႃႈ ပုပ်ႉပပ်ႉ ပုပ်ႉပပ်ႉ ပုပ်ႉပပ်ႉ။ ပေႃးၼၼ်ၼႆ ၼႂ်းလိူၼ်ၼႆႉ ၵူၼ်းၼႆႉတေပဵၼ် တေႃးသႃႉယႂ်ႇ ၸႂ်လိူတ်ႇမႆႈ ယဝ်ႉၵေႃႈ တေမီးလွင်ႈဢမ်ႇထုၵ်ႇဢမ်ႇမႅၼ်ႈၵၼ် ၵဵပ်းၽင်ဝႆႉၼႂ်းဢူၵ်းၼႂ်းၸႂ် ယဝ်ႉၵေႃႈ တေရပိူတ်ႇ ပွႆႇမၼ်းဢွၵ်ႇမႃးႁၼ်ယၢင်ႇၶျတ်းၸဵၼ်းၼႃႇ။ ၵၢၼ်ၵႃႉ ၵၢၼ်လူင်းတိုၼ်းၵေႃႈ မီးဢူဝ်းၵၢတ်ႇၵိုတ်းၵႂႃႇၵမ်းၼိုင်ႈ ၼႂ်းလိူၼ် 6 ၵလႃးၼႆႉ။ ရတ်ႉထပၢၼ်းၵေႃႈ သေႁူႉသုမ်းလၵ်း သေၽူၼ်ပရယူတ်ႇၼေႃႈ။ ပဵၼ်ၸူင်ႈဝေးလႃးတီႈရတ်ႉထပၢၼ်းၼႆႉ တွင်ႈတတ်းသိၼ်ၸႂ် ႁဵတ်းမၢင်မဵဝ်း ပိူဝ်ႈႁႂ်ႈၵိူတ်ႇၼႃႇ လွင်ႈသႃမၵ်ႉၶီးၶွင်ဝၢၼ်ႈမိူင်းၶိုၼ်ႈမႃးၼႃႇ။ ရႃးၶႃးၶမ်းၶႃႈ လိူၼ် 6 ၵလႃးၼႆႉ ပဵၼ်ၸူင်ႈတီႈရႃးၶႃးၶမ်းတူၵ်း၊ ရႃးၶႃးၶမ်းၼႆႉလူတ်းလူင်း ၼႂ်းလိူၼ် 6 ၵလႃးပီၼႃႈၼၼ်ႉ။ ရႃးၶႃးၶမ်းၼႆႉၼႃႇ တေလူတ်းလူင်းၼႂ်းလိူၼ်ၼၼ်ႉ လိူၼ် 6 ၵလႃးၼႃႇ။ ဢတ်ႉတြႃးၵၢၼ်လႅၵ်ႈပိၼ်ႇ ၼႂ်းလိူၼ် 6 ၵလႃးၼၼ်ႉၵေႃႈ တေၶွၼ်ႈၶၢင်ႈ ၵမ်း မၼ်းၼႄႈၼွၼ်းၼႃႇ မၼ်းၽၼ်းၽူၼ်။ လွင်ႈတလၢတ်ႇႁုၼ်ႈၵေႃႈ ၶိုၼ်ႈလူင်း ၶိုၼ်ႈလူင်းၼေႃႈ မိူၼ်ၼင်ႇၼမ်ႉလီလီၼႃႇ ဢဝ်ၼႄဢဝ်ၼွၼ်းလႆႈ။ ၵူၺ်းၵႃႈ မီးၸင်ႇဝႃႉတီႈတေႁဵတ်းၼမ်ႉယွၼ်ႉလႆႈယူႇ ႁဵတ်းၵမ်ႇႁႆးလႆႈယူႇ ၼႂ်းလိူၼ် 6 ၵလႃးၼၼ်ႉ။ ထုရၵိတ်ႉ ဢၼ်ၵပ်းၵၢႆႇလူၺ်ႈ ပိူၼ်ႈႁွင်ႉ လူၵျိတ်ႉသတိၵ်ႉ ဢမ်ႇၼၼ်ၵေႃႈ ၵၢၼ်ၶူၼ်သူင်ႇၼႃႇ ၵေႃႈတေႁိူဝ်ႈႁိူင်းပိူင်းသႂ်ၶိုၼ်ႈမႃး ပဵၼ်ၽိသဵတ်ႇ ၼႂ်းလိူၼ်မၵရႃးၼၼ်ႉၼေႃႈ။ ၵမ်းၼႆႉ ႁဝ်းမႃးတူၺ်း လိူၼ်ၸဵတ်းၵလႃး။ လိူၼ်ၸဵတ်းၵလႃးၼၼ်ႉ တေပဵၼ်ၸူင်ႈၽဝသဵတ်ႉထၵိတ်ႉ တီႈထွႆလင် ၼယူဝ်းပၢႆးတၢင်ႇတၢင်ႇ တီႈတေၸႂ်ႉၼႂ်းၵၢၼ်ၵတုၼ်ႉသဵတ်ႉထၵိတ်ႉၵေႃႈ ဢမ်ႇပဵၼ်ၵႂႃႇၸွမ်းၼင်ႇၽႅၼ်ၵၢၼ် ယဝ်ႉၵေႃႈ တေမီးၵူၼ်းၼႃႇႁႃႉ ႁႃၶေႃႈပိုင်ႈဢိင် ႁႃၶေႃႈဢၢင်ႈ တီႈတေဢဝ်မႃး ထူင်ၵႂၢမ်းလၢတ်ႈၶွင်ရတ်ႉထပၢၼ်းဝႃႈ ရတ်ႉထပၢၼ်းယၢမ်ႈလၢတ်ႈ ရတ်ႉထပၢၼ်းလၢတ်ႈဝႃႈ တေႁဵတ်းၸိူင်ႉၼၼ်ၸိူင်ႉၼႆ ၵူၺ်းၵႃႈသမ်ႉဢမ်ႇႁဵတ်း ဢမ်ႇႁၼ် ၼႆ တေမီးၵူၼ်းထူင်ၶဝ်ႈမႃးၸိူင်ႉၼႆႁေ ယဝ်ႉၵေႃႈ တေမီးၵၢၼ်လူင်းတိုၼ်းတီႈၽိတ်းၽၢတ်ႈလႆႈငၢႆႈ ယဝ်ႉၵေႃႈ လွင်ႈဝၢၼ်ႈမိူင်းၵေႃႈ ၽၢႆႇတၢင်းတူၵ်း ၽၢႆႇတၢင်းတူၵ်းၶွင်ဝၢၼ်ႈမိူင်း ၽၢႆႇတၢင်းတူၵ်းၶွင်ဝၢၼ်ႈမိူင်းၵေႃႈ ဢၢတ်ႇတေမီး လွင်ႈၽေးၽိပတ်ႉၼႆႉ ၵိူတ်ႇၶိုၼ်ႈ၊ လွင်ႈသၽႃႇဝ ၼမ်ႉလိၼ်ႁိၼ်ၽႃ ထမ်ႇမၸၢတ်ႈၼႆႉ မၼ်းၵိူတ်ႇၶိုၼ်ႈလႆႈ။ တေမီးၶၢဝ်ႇငၢဝ်း လွင်ႈၵၢၼ်ၽိတ်းထဵင်ၵၼ် ဢူၼ် ၼႃႇ ၽိတ်းထဵင်ၵၼ် ဢူၼ်မေႃးၵၼ် ႁဵတ်းႁႂ်ႈလႆႈႁၼ်ယူႇ ထီႇထီႇ ၼႃႇ ၶႃႈႁႅင်းၼႃႇယူႇ။ ၶႃႈႁႅင်း မႅၼ်ႈ။ ပေႃးၼၼ်ၼႆႉ တလၢတ်ႇႁုၼ်ႈၵေႃႈ တိုၼ်းပဵၼ်ၸူင်ႈတီႈၶျလေႃးတူဝ်ၼႃႇ၊ ရႃးၶႃးၶမ်းၵေႃႈ တိုၼ်းၼိမ်ၸိုင်ႈၸိုင်ႈယူႇၼေႃႈ။ ဢမ်ႇၶၢႆႉၵၼ်လႄႈ ၼႂ်းလိူၼ်ၸဵတ်းၵလႃးၼၼ်ႉ မီးၼႅဝ်းၼူမ်ႉတီႈတေၽိူမ်ႉၶိုၼ်ႈ၊ ၶႄႈမီးၼႅဝ်းၼူမ်ႉၼႃႇ တႄႇဝႃႈတေၽိူမ်ႉၶိုၼ်ႈ ၵေႃႈတိုၼ်းၼိမ်ၼိမ်ၸိုင်ႈၸိုင်ႈယူႇ ၼႃႇႁႃႉ ၼႃႇႁႃႉ။ ဢူဝ်ႇၶေႇ ၵမ်းၼႆႉ လွင်ႈဢသင်ႇႁႃႇရိမသၢပ်ႉၵေႃႈ လီၶိုၼ်ႈ ၼႂ်းလိူၼ်ၸဵတ်းၵလႃးၼၼ်ႉၼႃႇႁႃႉ။ ၵမ်းၼႆႉ မႃးထိုင်လိူၼ်ပႅတ်ႇၵလႃး၊ လိူၼ်ပႅတ်ႇၵလႃးၼႆႉ တေမီးလွင်ႈႁေႃႇႁဵဝ်ႇၸႂ် တေမီးလွင်ႈသဝ်ႈ တေမီးလွင်ႈဢမ်ႇၸေႃႇဢူၵ်းၸေႃႇၸႂ် ၶဝ်ႈမႃးပူၵ်းသုမ်ႇႁူမ်ႇငမ်း ၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်း တေမီးလွင်ႈဢမ်ႇၸေႃႇဢူၵ်းၸေႃႇၸႂ် ၶဝ်ႈမႃးပူၵ်းသုမ်ႇ ၼႂ်းမၢၵ်ႇႁူဝ်ၸႂ်ၵူၼ်းမိူင်းႁေ ၼၢင်းယိင်း တေၶဝ်ႈမႃး မီးပူတ်းပၢတ်ႇတဵၼ်ႇ ၼႃႇ ၼႂ်းလိူၼ်ပႅတ်ႇၵလႃးၼၼ်ႉ ပၢႆးတႂ်ႈ ပေႃးၼေႃႈ ၽၢၵ်ႈတႂ်ႈၼႃႇ ၽၢၵ်ႈတႂ်ႈၼႃႇ သၢမ်ၸင်ႇဝတ်ႉၶျၢႆးလႅၼ်း ၽၢၵ်ႈတႂ်ႈၼၼ်ႉ တေမီးပၼ်ႁႃ ၶွၼ်ႈၶၢင်ႈတီႈတေႁၼ်လႆႈၶျတ်ႉၸဵၼ်ၼႃႇ လူၺ်ႈသၽေႃႉ ၼႂ်းလွင်ႈၶွင် ဢမ်ႇထုၵ်ႇဢမ်ႇမႅၼ်ႈၵၼ် ၶတ်းယႅင်ႉၵၼ် မီးပၼ်ႁႃၵၼ် တီႈမၼ်းမီးမႃးႁိုင် ဢဝ်ၵေႃႈ ပွၵ်ႈမႃးၶိုၼ်းၼႃႇ ယဝ်ႉၵေႃႈ မီးၵၢၼ်တိုၵ်းၵၼ် မီးၵၢၼ်ယိုဝ်းၵၼ်ၼႃႇ ႁႅမ်ၵၼ် ႁဵၼ်းၼင်ႇၵမ်းၼိုင်ႈၼႃႇ ယဝ်ႉၵေႃႈ ၵၢၼ်တီႈပေႃးဢူတ်းထူၼ်းလႆႈၼႆႉၼႃႇ ၵေႃႈတေႁၼ်တၢင်းဢွၵ်ႇ သမ်လပ်းၵၢၼ်ၵႄႈပၼ်ႁႃၼႃႇႁႃႉ။ ပေႃးၼၼ် ၵႂၢမ်းဢူတ်းထူၼ်းၼႆႉ တေၵႄႈပၼ်ႁႃလႆႈၼေႃႈ။ ၼႂ်း မီးၵူၼ်းထူဝ်းၶဝ်ႈမႃး။ မၼ်းယုတ်းၵၼ်ၼႃႇ မႃးၶိုၼ်း။ ဢူဝ်ႇၶေႇ ၼႂ်းပိုတ်ႇၽွၼ်းၵၢၼ်ၵသဵတ်ႈၼႆႉၵေႃႈ တေၶွၼ်ႈၶၢင်ႈလီၶႃႈၼေႃႈ။ ယဝ်ႉၵေႃႈ တလၢတ်ႇႁုၼ်ႈၵေႃႈ တေၶျလေႃးတူဝ်ၵႂႃႇၵမ်းၼိုင်ႈ။ သူၼ်ႇ ၼႃႇ ထွင်းၶမ်းၼႃႇ ၼႂ်းလိူၼ်ပႅတ်ႇၵလႃးၼၼ်ႉၼႃႇ ထွင်းၶမ်းၼႃႇ ၶမ်းၼႆႉၵေႃႈ တေၽၼ်ၽူၼ်ၼေႃႈ။ တႄႇၵေႃႈ သႃမၢတ်ႈၵဵင်းၵမ်ႁႆးလႆႈယူႇ ၼႂ်းရယပွတ်းပွတ်း ရယသၼ်ႇသၼ်ႇၼႃႇ။ ယဝ်ႉၵေႃႈ ဢသင်ႇႁႃႇရိမသၢပ်ႉၼႆႉၵေႃႈ တေႁူတ်းတူဝ် မိူၼ်တဝ်ႇႁူတ်းႁူဝ်ၼၼ်ႉၼေႃႈ ၼႂ်းလိူၼ်ပႅတ်ႇၵလႃးၼၼ်ႉၼႃႇ။ ၵမ်းၼႆႉ မႃးလိူၼ်ၵဝ်ႈၵလႃးၶႃႈ ၸမ်တေယဝ်ႉဢႃႈၼေႃႈ။ မႃးလိူၼ်ၵဝ်ႈၵလႃးၼႆႉ တေမီး သၽႃႇဝၼမ်ႉလိၼ်ႁိၼ်ၽႃ ပိူၼ်ႈဝႃႈ ၽေးထမ်ႇမၸၢတ်ႈၼၼ်ႉၼႃႇ ဢၼ်မၼ်းမႃးၸၢၵ်ႇၼမ်ႉ တေၶွၼ်ႈၶၢင်ႈတူတ်ႇတဵၼ်ႇၼႂ်းလိူၼ်ၼႆႉၼႃႇ ပဵၼ်ၽိသဵတ်ႇ။ တေမီးၶၢဝ်ႇလီ ၼႂ်းလွင်ႈၶွင်ၵၢၼ် လွင်ႈၵၢၼ်ႁႃငိုၼ်းႁႃၶမ်းႁေ တႄႇဝႃႈ ၵူၺ်းၵႃႈ လူဝ်ႇလႆႈရမတ်ႉရဝင်း ၼႂ်းလွင်ႈၶွင် လေႃးၽၼမ်ၼႃႇ။ ၼႂ်းၸူင်ႈဝေးလႃးၸိူဝ်းၼႆႉၼႆႉ ပဵၼ်ၸူင်ႈတီႈၵူၼ်းဝၢၼ်ႈၵူၼ်းမိူင်းၼႆႉ လူဝ်ႇလႆႈရမတ်ႉရဝင်း ၵပ်းၵၢႆႇလူၺ်ႈ ယေႃးၵႃႇဢၼ်တၢင်းလူမ်းႁၢႆၸႂ် ပဵၼ်ၶႆႈဝတ်း ၸွမ်းၼႆႉ တေပေႃႇၼႂ်းလိူၼ် သတိဝီႇရိယ သတိဝီႇရိယၼႃႇ ၼႂ်းလိူၼ်ၵဝ်ႈၵလႃးၼၼ်ႉ။ ၵႃႈၶၼ်ၶမ်း ၶမ်းၼႆႉ ၸၢင်ႈပဵၼ်သၢႆၶေႃးၶႅၼ် သၢႆၶေႃး သၢႆၶိူင်ႈပရတပ်ႉ ၼင်ႇသင်ၼႃႇ ရုပ်ႈပၽၼ်းၼႃႇ ထွင်းၶမ်းရုပ်ႈပၽၼ်းၼႃႇ တေၶွၼ်ႈၶၢင်ႈတူတ်ႇတဵၼ်ႇ ႁုၼ်ႈတေလူင်း သထႃႇၼၵၢၼ်ႇ တေဢမ်ႇၶွႆႈလီၵႃႈႁိုဝ်ၼႃႇႁႃႉ တေဢမ်ႇလီၵႃႈႁိုဝ်။ သူၼ်ႇၽိုတ်ႈၽူၼ်တၢင်းၵၢၼ်ၵသဵတ်ႈၼႃႇ ၵေႃႈဢၢတ်ႇတေမီးလွင်ႈသဵၼ်ႁၢႆၵိူတ်ႇၶိုၼ်ႈလႆႈ။ လႄႈၵေႃႈ လွင်ႈဢသင်ႁႃရိမသပ်း ၵေႃႈယူႇၼႂ်းၸူင်ႈၶႃလူင်းၶႃႈ လိူၼ်ၵဝ်ႈၵလႃးၼႃႇ။ ၵမ်းၼႆႉ လိူၼ် 10 ၵလႃး လိူၼ် 10 ၵလႃးၼႆႉ ပဵၼ်ၸူင်ႈသၽႃႇဝတီႈသဵတ်ႇထၵိတ်ႉၼႃႇ တွင်ႈၸႂ်ႉလွင်ႈႁူမ်ႈမိုဝ်း ၶႂၢမ်းႁူမ်ႈမိုဝ်းၼႃႇ ၵူႈၽၢႆႇ တႃႇတေႁႂ်ႈဢွၵ်ႇပူၼ်ႉပၼ်ႁႃလႆႈ။ တေမီးလွင်ႈၶၢဝ်ႇ လွင်ႈၵၢၼ်ႁိမ်ၵၼ် လွင်ႈၵၢၼ်ၶတ်းယႅင်ႉၵၼ် ၶွင်ၵူၼ်းမီးၸိုဝ်ႈသဵင်ၼႂ်းသင်ၶူမ်း ႁိမ်ႁၢင်ႈၵၼ်ႁူဝ် ႁိမ်ၸိုဝ်ႈသဵင် ႁိမ်တမ်ၼႅင်ႇ ႁိမ်ၼၼ်ႉႁိမ်ၼႆႉၵၼ်ၼေႃႈ။ တႄႉယဝ်ႉၵေႃႈ ၼယူဝ်းပၢႆးလွင်ႈၵၢၼ်လူင်းတိုၼ်း လႄႈၵေႃႈ ၵၢၼ်ၵတူၼ်ႈသဵတ်ႇထၵိတ်ႉၵေႃႈ တေလႆႈႁပ်ႉၵၢၼ်သူင်ႇယုၽၵ်းတၼ်ၼႃႇႁႃႉ။ ၸင်ႇဝႃႈ တလၢတ်ႇႁုၼ်ႈၵေႃႈ ပွၵ်ႈမႃးပဵၼ်ၶႃၶိုၼ်ႈၼႃႇ။ တလၢတ်ႇႁုၼ်ႈၵေႃႈ တေပွၵ်ႈမႃးပဵၼ်ၶႃၶိုၼ်ႈ လႄႈၵေႃႈ ထွင်းၶမ်းၼႃႇ ၵႃႈၶၼ်ၶမ်းၵေႃႈ တိုၼ်းယူႇၼိမ်ၼိမ်ၼၼ်ႉၼႃႇ ပႆႇၵၢင်လႂ်တိူဝ်ႉ ၼႂ်းလိူၼ် 10 ၵလႃးၼၼ်ႉ။ ဢသင်ႁႃရိမသပ်းၵေႃႈ လိူမ်ႈမီးသၼ်ယၢၼ်းတီႈလီၶိုၼ်ႈ။ သူၼ်ႇၽိုတ်ႈၽူၼ် ၽူၼ်လမၢႆႉၵေႃႈ တေမီးရႃးၶႃးတီႈၶွၼ်ႈၶၢင်ႈသုင် ၼႂ်းလိူၼ် 10 ၵလႃးၼၼ်ႉၼႃႇ။ ဢဝ်လႃႉ လိူၼ် 11 ၵလႃး ႁႃး ฮัลโหลครับ ဢၢဝ်ႈ ครับผม มีพัสดุมาส่งครับผม ဢေႃႈ พัสดุ ครับ เดี๋ยว รอคนเดียวนะ ผมมารับเนี่ย เอาฝากไว้ที่ทำพาสปอร์ตได้ก่อ ได้ครับ ฝากที่ทำพาสปอร์ตได้ ครับผม ครับ ၼႃႇ မႃးတူၺ်းၼႂ်းလိူၼ် 11 ၵလႃး။ လိူၼ် 11 ၵလႃးၼႆႉ ပဵၼ်လိူၼ်ႁႅင်ႇၵၢၼ်ၵႅင်ႇယႅင်ႈၶႅင်ႇၶၼ်ႁိမ်ၵၼ်။ သၽႃႇဝသဵတ်ႇထၵိတ်ႉၵေႃႈ ယူႇၼႂ်းၸူင်ႈတီႈတွင်ႈႁိမ်ၵၼ်ၵိၼ် ႁိမ်ၵၼ်ဢဝ် ယဝ်ႉၵေႃႈ ႁိမ်ၵၼ်လူင်းတိုၼ်းၼႃႇ။ ၵၢၼ်လူင်းတိုၼ်းမႂ်ႇမႂ်ႇၵေႃႈ တေမီးလွင်ႈၵၢၼ်ဢမ်ႇပဵင်းပေႃးၸႂ်ၵၼ် တေလႆႈႁၼ်ၶျတ်းၸဵၼ်ၼႃႇဝႃႈ ၵဝ်လူင်းၵႃႈၼႆႉ မႂ်းလူင်းၵႃႈၼႆႉ ၶႅင်ႇၶၼ်ၵၼ်တင်း မၼ်းတေသုၵ်ႉသၵ်ႉ။ ယဝ်ႉၵေႃႈ လိူၼ် 11 ၵလႃးၼႂ်းပီၼႃႈၼၼ်ႉၼႃႇ ၵေႃႈတေပဵၼ်ၸူင်ႈတီႈ သၽႃႇဝၼမ်ႉလိၼ်ႁိၼ်ၽႃ ဢႃႇၵၢတ်ႇၼႃႇ မၼ်းတေၵတ်း ယဝ်ႉၵေႃႈ သထၢၼ်တီႈထွင်ႈထဵဝ်ႈၼႃႇ တီႈဢႅဝ်ႇၵေႃႈ ၵူၼ်းၼႃႇ တေၸူႉတုမ်ၵၼ်ၼမ်ၼႃႇ တေဢႅဝ်ႇၵၼ်ၼမ် လူၺ်ႈသၽေႃႉၽၢၵ်ႈၼိူဝ်ၼႃႇ ဢႃႇၵၢတ်ႇတေယဵၼ်မၼ်းၼႆႉသေ ၸဵင်းမႂ်ႇ ၸဵင်းႁၢႆး ၶိုၼ်ႈမိူင်းပုၼ်ႉၼေႃႈ။ ၵူၺ်းၵႃႈ တၢင်းၽၢႆႇတၢင်းတၢဝၼ်းတူၵ်း တီႈယူႇတီႈၵိၼ်ၼေႃႈ ၵေႃႈၼႃႈပဵၼ်ႁူင်ႇၼႃႇႁႃႉ။ သူၼ်ႇရႃးၶႃးႁုၼ်ႈၵေႃႈ ယင်းမီးၼႅဝ်းၼူမ်ႉ တီႈတေႁဵတ်းၵမ်ႇႁၢႆးလႆႈၼႆႉ ပဵၼ်ၸူင်ႈၶႃၶိုၼ်ႈ။ ရႃးၶႃးၶမ်းၵေႃႈ ယင်းတိုၼ်းၼိမ် တူင်ႉၼိုင်ၵၢင်လႂ်ၼေႃႈ ရႃးၶႃးၶမ်း ၼႂ်းလိူၼ် 11 ၵလႃး။ သူၼ်ႇဢသင်ႁႃရိမသပ်းၵေႃႈ ၶွၼ်ႈၶၢင်ႈတီႈတေသူင်ႇတူဝ် ယဝ်ႉၵေႃႈ ၽူၼ်ၽလိတ်တၢင်းၵၢၼ်ၵသဵတ်ႈၼႃႇ ၵေႃႈယင်းႁဵတ်းရႃးၶႃးလႆႈၽွင်ႈ ၼႂ်းလိူၼ် 11 ၵလႃး။ မႃးတူၺ်းလိူၼ် 12 ၵလႃး ၼႂ်းပီ 2020 ၶႃႈၼေႃႈ ပဵၼ်ၸူင်ႈၶွင်ၵၢၼ်သူင်ႇထၢႆႉပီ ပၼ်းယႃးၵၢတ်ႇၼႃႇ သဵတ်ႇထၵိတ်ႉၵေႃႈ ၶွၼ်ႈၶၢင်ႈတေလီၶိုၼ်ႈ ပၼ်ႁႃတၢင်ႇတၢင်ႇၵေႃႈ လႆႈႁပ်ႉၵၢၼ်ၵႄႈၶႆ ဢႃႇၵၢတ်ႇၶွင်ဝၢၼ်ႈမိူင်းၵေႃႈ ယင်းမီးသၽႃႇဝတီႈၼၢဝ်ၵတ်းသၼ်ႇႁႅင်းၼႃႇ ၽၢၵ်ႈတႂ်ႈတေမီးပၼ်ႁႃ တႄႇဝႃႈ ၸမ်ၼူၼ်းၼၵ်ႉထွင်ႈထဵဝ်ႈၼႆႉ ၽၢပ်ႇလူမ်ႈ လူၺ်ႈလူမ်ႈၵေႃႈ ထိုဝ်ဝႃႈ ၶွၼ်ႈၶၢင်ႈလီၼႃႇႁႃႉ။ ဢတ်ႉတြႃၵၢၼ်လႅၵ်ႈပိၼ်ႇၵေႃႈ ၶွၼ်ႈၶၢင်ႈတီႈတေၽၼ်ၽူၼ် ဢဝ်ၼႄႈဢဝ်ၼွၼ်းလႆႈ။ ရႃးၶႃးၶမ်း တေပွၵ်ႈၶိုၼ်း ယုၵ်ႉသုင်ၶိုၼ်ႈမႃးထႅင်ႈ ရႃးၶႃးၶမ်း။ သူၼ်ႇတလၢတ်ႇႁုၼ်ႈၵေႃႈ ယင်းပဵၼ်ၸင်ႇဝႃႈ တီႈၶျလေႃးတူဝ် ႁဵမ်ၵႃႈ ဢသင်ႁႃရိမသပ်းၵေႃႈ လိူမ်ႈလီၶိုၼ်ႈ။ ဢၼ်ၼႆႉ ၵပ်းၵၢႆႇလူၺ်ႈလွင်ႈၶွင် ထမ်းၼၢႆး 12 လိူၼ် လိူၼ် 1 ၵလႃး တေႃႇထိုင်လိူၼ် 12 ၵလႃး ၶွင်ၼႂ်းပီ 2020 ၼေႃႈ။ ဢဝ်လႃႉ ၵေႃႈ ႁဝ်းၵေႃႈတေမႃးဢုပ်ႇလွင်ႈသမ်ႇၶၼ်းသမ်ႇၶၼ်း ၼႂ်းပီၼႃႈၼၼ်ႉၼေႃႈ။ ဢဝ်လႃႈ ၼႆႉၼႃႇ ပေႃးၸိူင်ႉၼၼ် ဢုပ်ႇၵၼ်ၼႃႇ ၵၼ်ယူႇ ပေႃးၼၼ် ၼႃႇ ႁိုဝ်ဝႃႈ ႁႂ်ႈဢုပ်ႇၼႃႇ တေဝႃႈ ႁႃႈထၢတ်ႈ ႁိုဝ်ဝႃႈ ဢုပ်ႇၵၼ်ၼႃႇ ၵၼ်ၼႃႇ ဢုပ်ႇၵၼ်ၼႃႇ ၵၼ်ၼေႃႈ။ ၼမ်ၵႂႃႇ ဢေႃႈ ၼႆႉ ဢဝ်တီႈၶႅမ်ႉၶႅမ်ႉ။ ဢူဝ်ႇၶေႇ ၼႃႇ မိူဝ်ႈၵူၼ်းတူၺ်း ပေႃးၼမ်ၵၼ်ၼေႃႈ ႁဝ်းၵေႃႈ လၢတ်ႈၵေႃႈလႆႈ ပေႃး မိူဝ်ႈၽုၵ်ႈ ႁဝ်းၵေႃႈ မႃးဢုပ်ႇလွင်ႈႁႃႈထၢတ်ႈ မိူဝ်ႈၼႆႉ ဝၼ်းသုတ်းထၢႆႉ မၼ်းတေပွႆးပီမႂ်ႇတႆး ပွႆးတႆး။ မိူဝ်ႈၼႆႉ ဢေႃႈ မိူဝ်ႈၼႆႉၼေႃႈ ပေႃးၼၼ် မိူဝ်ႈၽုၵ်ႈၵၢင်ၶိုၼ်းၼေႃႈ။ ၶႃႈၶႃႈ။ မိူဝ်ႈၵၢင်ဝၼ်း တေမႅၼ်ႈ ဝၼ်းၼၼ်ႉၵေႃႈ မိူဝ်ႈၽုၵ်ႈၵၢင်ၶိုၼ်းၼႆၼေႃႈ။ ၽုၵ်ႈၵၢင်ၶိုၼ်းၼေႃႈ တေၼႃႇလီႇ 8 မူင်းၼႃႇ ၵႂႃႇၵူႈၶိုၼ်း ၵူႈၶိုၼ်း ပူင်မႃးၼႃႇ ဝၢႆးပွႆးတႆးၼေႃႈ ႁဝ်းတေမႃးလၢတ်ႈ ၼိသႆၵူၼ်းႁႃႈထၢတ်ႈပဵၼ်ႁိုဝ် ႁႃႈထၢတ်ႈၼႂ်းပီ 2020 ပဵၼ်ႁိုဝ် သေဢမ်ႇၵႃး 12 တူဝ်သတ်း ၼႂ်းပီ 2020 ပဵၼ်ႁိုဝ် ၵေႃႈၵွႆႈလၢတ်ႈ ၵႂႃႇဝၼ်းဢိတ်းဝၼ်းဢွတ်းၼေႃႈ။ မိူဝ်ႈၼႆႉၵေႃႈ ဢဝ်လႃႈ ဢွၼ်တၢင်းတီႈ တေသိၼ်သႄႇ တေၽၢတ်ႇၵၼ်ၼႆႉၵေႃႈ သိၼ်သႄႇတေလၢတ်ႈ ၶေႃႈၵႂၢမ်းယမ် ပၼ်ၶေႃႈၶိတ်ႉတိူၼ်ၸႂ်ၼေႃႈ။ တေသႄႉၼႄးၵႂႃႇႁဵတ်းသင် ႁဝ်းၵေႃႈယၢမ်ႈႁဵတ်းၽိတ်းပိူင်ႈမႃးဢွၼ်တၢင်း။ တေလီၸင်းၵႂႃႇႁဵတ်းသင် ႁဝ်းၵေႃႈယၢမ်ႈႁဵတ်းဢမ်ႇလႆႈမႃးဢွၼ်တၢင်း။ တေပွင်ႉလႃႇၵႂႃႇႁဵတ်းသင် ႁဝ်းၵေႃႈယၢမ်ႈဢမ်ႇလႆႈမိူၼ်ၸႂ်မႃးဢွၼ်တၢင်း။ ၵူၼ်းၵူႈၵေႃႉ ၵျႃႉ ငိူဝ်ႈ လႅတ်း မေႃ ဢမ်ႇထၢၼ်ႇၵၼ်။ ယူႇၸွမ်းၵူၼ်း ႁႂ်ႈၶဝ်ႈၸႂ် ယဝ်ႉတေလႆႈႁူဝ်ၸႂ်ၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၼႆႉၵေႃႈပဵၼ်လၢႆးၵၢၼ်ၸိၼ်းသႄႇ ဢုပ်ႇၼႄလွင်ႈ ၼႂ်းၶၢဝ်းတၢင်း 1 ပီ လိူၼ်ထီႉ 1 ၵလႃး တေပဵၼ်ၸိူင်ႉႁိုဝ်၊ လိူၼ်ထီႉ 2 ၵလႃး တေပဵၼ်ၸိူင်ႉႁိုဝ်၊ လိူၼ်ထီႉ 3 ၵလႃး တေပဵၼ်ၸိူင်ႉႁိုဝ်၊ ၼႂ်းလိူၼ်ၵလႃး တေႃႇထိုင် 12 လိူၼ်ၶႃႈၼေႃႈ။ ပေႃးဝႃႈႁဵတ်းၵၢၼ်ၽၢႆႇလႂ်ၼႆၵေႃႈ ထွမ်ႇတူၺ်းဢၼ်ၸိၼ်းသႄႇလၢတ်ႈၼၼ်ႉ တေလႆႈႁူႉဝႃႈ လိူၼ်လႂ် တေလႆႈႁၢင်ႈႁႅၼ်းၸိူင်ႉႁိုဝ်၊ လိူၼ်လႂ် တေလႆႈသတိဝီႇရိယၸိူင်ႉႁိုဝ်ၶႃႈၼေႃႈ။ ပေႃးဝႃႈၵူၼ်းႁဵတ်းသူၼ်ၼႆၵေႃႈ ၸိၼ်းသႄႇဝႃႈ မၢင်လိူၼ်ၼႆႉ ၵႃႈၶၼ်မၢၵ်ႇမႆႉ ၵႃႈၶၼ်ၽၵ်းၶဵဝ်တေၶိုၼ်ႈၼႃႇ။ ပေႃးႁဝ်းႁူႉဝႃႈ လိူၼ်ၼႆႉ ၵႃႈၶၼ်ၽၵ်းၶဵဝ် ၵႃႈၶၼ်မၢၵ်ႇမႆႉမၢၵ်ႇတွၵ်ႇတေၶိုၼ်ႈ ႁဝ်းၵေႃႈလူဝ်ႇႁၢင်ႈႁႅၼ်း တႃႇတေၵႃႉၶၢႆ မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူၼ်ႈၼၢင်းၶဵဝ် ၼႂ်းလိူၼ်ၼၼ်ႉၶႃႈ။ ပေႃးဝႃႈမီး ၼႆႉၵေႃႈမီးပီႈၼွင်ႉႁဝ်း ဢၼ်ယူႇတီႈမိူင်းတႆး မႃးႁဵတ်းသူၼ်ၽၵ်း ႁဵတ်းၽၵ်းၶၢႆတီႈမိူင်းထႆးၶႃႈ။ ပီၼႆႉၶဝ်ဝႃႈ ၶဝ်မႃးလႄႇလုင်းသြႃႇဝႃႈ တေႃႈလဵဝ်ၼႆႉ ၽၵ်းၵၢတ်ႇလုင်းၼႆႉ ႁဵတ်းပဵၼ်သူၼ်ပဵၼ်သူၼ်ဢႃႉ မၼ်းမီးၵူၼ်းသိုဝ်ႉ ဢဝ်မႃးၶၢႆတီႈၵၢတ်ႇမိူင်းမႂ်ႇၵေႃႈ ဢမ်ႇလႆႈၶၢႆ။ ပေႃးဝႃႈထွမ်ႇၶဝ်မႃးလၢတ်ႈၼႆႉၼႃႇ မိူဝ်ႈဝႃးမိူဝ်ႈသိုၼ်းၵေႃႈ လႆႈၸၢင်ႈပိူၼ်ႈဢဝ်ၵႃးလူင်ၵႂႃႇ ထုၺ်ၶိုၼ်းႁဵတ်းလိၼ် ၶိုၼ်းႁဵတ်းၽုၼ်ၶိုၼ်း။ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးႁဝ်းႁၢင်ႈႁႅၼ်းဝႆႉဝႃႈ ပီတေမႃး လိူၼ်လႂ်ၵေႃႈ ဢၼ်ၽၵ်းတေၵႃႈ ႁဝ်းၵေႃႈၽုၵ်ႇသွမ်ႈဝႆႉ တေႃႈလဵဝ်ၼႆႉ ႁဝ်းႁူႉဝႃႈ လၢႆဝၼ်းႁဝ်းတေလႆႈၶၢႆ လၢႆလိူၼ်ႁဝ်းတေလႆႈၶၢႆ ႁဝ်းၵေႃႈတူၺ်းၶၢဝ်ႇဢၼ်ၼႆႉ။ မိူဝ်ႈလဵဝ်ၼႆႉ ႁဝ်းၽုၵ်ႇဢၼ်ၼႆႉ ဝႃႈထႅင်ႈလၢႆဝၼ်းမၼ်းတေဢွၵ်ႇမႃး ထႅင်ႈလၢႆလိူၼ်ႁဝ်းတေလႆႈၶၢႆ ႁႂ်ႈၼပ်ႉၵႂႃႇမႅၼ်ႈ ႁႂ်ႈလိူၼ်ဢၼ်ၵႃႈၶၼ်မၼ်းၶိုၼ်ႈၼၼ်ႉၼႃႇ။ ၽၵ်းၶဵဝ်တေၶိုၼ်ႈလိူၼ်လႂ် မၢၵ်ႇမႆႉတေၶိုၼ်ႈလိူၼ်လႂ်ၼႆၵေႃႈ တူၺ်းလၢႆးၵၢၼ်ၸိၼ်းသႄႇႁေၵေႃႈ ႁဵတ်းၸွမ်းၼေႃႈ။ ဢၼ်ၼႆႉတႄႉ ၵူၼ်းႁဵတ်းသူၼ်တႄႉ ပဵၼ်ပီႈၼွင်ႉႁဝ်း တီႈမိူင်းတႆး ၶဝ်မႃးယူႇတီႈၼႆႈၵေႃႈ 20 ပီပၢႆဢႃႉ ႁဵတ်းသူၼ်ၽၵ်းၶၢႆၶႃႈ ၶၢႆၼႂ်းၵဵင်းမႆႇၼႆႉၶႃႈၼေႃႈ။ တႃႇသမ်ႉ တွၼ်ႈတႃႇ ပေႃးတွၼ်ႈတႃႇၶဝ်တႄႉ ၶဝ်ၵေႃႈၸူမ်းၶႃႈၼႃႇ လၢႆးၵၢၼ်ဢၼ်ၼႆႉၵေႃႈဝႃႈ ပီႈၼွင်ႉၶႃႈ မႃးႁဵတ်းသူၼ်ၽၵ်းၶၢႆ လိူၼ်လႂ်ၽၵ်းတေၶိုၼ်ႈ လိူၼ်လႂ်ၽၵ်းတေလူင်း မၢၵ်ႇမႆႉလိူၼ်လႂ်တေၵႃႈ မၢၵ်ႇမႆႉလိူၼ်လႂ်တေပေႃးၼႆ ႁဝ်းပဵၼ်သူၼ် ၵူၼ်းႁဵတ်းသူၼ်ၵမ်းလဵဝ်ၶႃႈ ႁဝ်းၶႃႈလူဝ်ႇလႆႈႁူႉဝႆႉ။ ၵူၺ်းၵႃႈ ပေႃးပဵၼ်ၵူၼ်းၵႃႉၵူၼ်းၶၢႆၶဝ် ဢၼ်ၶဝ်မီးဢလၢင်းႁေ လူင်းဢလၢင်းၵႂႃႇၼၼ်ႉၵေႃႈ ၶဝ်ၵေႃႈလူဝ်ႇလႆႈႁူႉဝႃႈ လိူၼ်လႂ်လူဝ်ႇသိုဝ်ႉသင် လိူၼ်လႂ်လူဝ်ႇၶၢႆသင် ၶဝ်ၵေႃႈတေလႆႈႁၢင်ႈႁႅၼ်းဝႆႉၶႃႈၼေႃႈ။ ယဝ်ႉၵေႃႈ လိူၼ်လႂ်ၶမ်းတေၵႃႈ လိူၼ်လႂ်ၶမ်းတေပေႃး ပေႃးဝႃႈ ရႃႇသီႇ ဢုတု ၽိင်ႈၽၢပ်ႈ ၽူၼ်ၼႆၵေႃႈ လိူၼ်လႂ်တေၵတ်း ၼႃႇ လိူၼ်လႂ်ႁႂ်ႈတေ ၽူၼ်တေၼမ် လိူၼ်လႂ်တေၵတ်းလိူဝ်ပိူၼ်ႈၼႆၵေႃႈ ၼႆၵေႃႈ လႆႈသတိဝႃႈ သတိဝီႇရိယဝႃႈ လိူၼ်ၼႆႉတေၵတ်းၼႃႇ လိူၼ်ၼႆႉၽူၼ်တေၼမ်ၼႃႇ ၼႆၵေႃႈ ႁဝ်းၶႃႈလႆႈႁူႉဝႆႉ လွင်ႈပေႇတၢင်ႇ ဢၼ်ၼႆႉႁေႃးဝႆႉလူင်ႈၼႃႈ တူၺ်းဝႆႉလူင်ႈၼႃႈၶႃႈ ပုၼ်ႈတႃႇၼႂ်း 1 ပီၶႃႈၼေႃႈ။ ယဝ်ႉၵေႃႈ လိူဝ်သေၼႆႉၵေႃႈ မိူဝ်ႈၽုၵ်ႈၵေႃႈ ႁဝ်းၶႃႈတေမႃးသိုပ်ႇလၢႆးၵၢၼ်ထႅင်ႈ ၵေႃႈလၢႆးၵၢၼ်ၸိၼ်းသေ တေဢုပ်ႇၵႂႃႇ လၢတ်ႈၵႂႃႇၸိူင်ႉၼႆၵႂႃႇတိၵ်းတိၵ်းၶႃႈ။ ပေႃႈမႄႈပီႈၼွင်ႉၶဝ် ႁဵတ်းၵေႃႉၵၼ်ၵႂႃႇ ဢဝ်လွင်ႈပေႇတၢင်ႇၵႃႇလႃႇ ဢဝ်လွင်ႈပေႇတၢင်ႇႁႃႈထၢတ်ႈ ပေႇတၢင်ႇၸိၼ်းသေ ပေႇတၢင်ႇႁုင်ၸုၺ်ႉ လႄႈ ပေႇတၢင်ႇၵျူဝ်ႇၵိင်း သြႃႇမိူင်းလီ လႄႈ တူၺ်းပၼ်လွင်ႈၵျူဝ်ႇလွင်ႈၵိင်း လႄႈ တူၺ်းပၼ်မၢႆၽူင်း မၢႆၸၢၵ်ႈလၢတ်ႈ မၢႆၽူင်းၸွင်ႇလီ မၢႆၸၢၵ်ႈလၢတ်ႈၸွင်ႇလီ ၸိူဝ်းၼၼ်ႉၵေႃႈ တေတူၺ်းပၼ်ၵႂႃႇၸွမ်း ဝၼ်းလႂ်ဝၼ်းၼၼ်ႉၶႃႈ။ မီးယူႇၵူႈမဵဝ်းၶႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁဵတ်းသင်လႄႈ ဢမ်ႇတူၺ်းၼႆၵေႃႈ ပိူဝ်ႈဝႃႈ ပဵၼ်ၶၢဝ်းယၢမ်းပီမႂ်ႇတႆးၼႃႇ တိုၵ်ႉၵႂႃႇၶၢႆပီမႂ်ႇတႆးယူႇ ၵေႃႈတိုၵ်ႉႁူမ်ၸူမ်း ႁပ်ႉတွၼ်ႈပွႆးပီမႂ်ႇတႆးႁဝ်းယူႇၼႆလႄႈ ႁဝ်းၶႃႈၵေႃႈ တေယွၼ်းလိုဝ်ႈၵၼ်ၼႆႉၵွၼ်ႇ။ ပေႃးဝႃႈ ပွႆးပီမႂ်ႇတႆးယဝ်ႉၵႂႃႇယဝ်ႉၼႆၵေႃႈ တေၶိုၼ်းဢွၵ်ႇၶၢဝ်းယၢမ်းယၢဝ်းယၢဝ်း မိူၼ်ၼင်ႇၵူႈဝၼ်းၼၼ်ႉၶႃႈ။ ပေႃးၸိၼ်းသေလၢတ်ႈယဝ်ႉၼႆၵေႃႈ တေတေႃႇလၢႆးၵၢၼ်ၶူးမိူင်းလီ တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈ လႄႈ တူၺ်းပေႇတၢင်ႇမိူၼ်ၵဝ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉတႄႉၵေႃႈ ပိူဝ်ႈဝႃႈပဵၼ်ၶၢဝ်းယၢမ်းပွႆး ဢၼ်လူဝ်ႇၵႂႃႇၶၢႆၶူဝ်းၼႂ်းပွႆးၵေႃႈမီး ဢၼ်လူဝ်ႇၵႂႃႇၶဝ်ႈပွႆးၵေႃႈမီးၼႃႇ။ ၵေႃႈၸိူင်ႉၼၼ်လႄႈ ႁဝ်းၶႃႈယွၼ်းမႂ်ႇသုင်တူင်ႉတၵ်ႉ ပေႃႈမႄႈပီႈၼွင်ႉၶဝ်ၵၼ်ၼႆႉၵွၼ်ႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် ၵၢင်ၸႂ်ၶႂ်ႈလႆႈၶႂ်ႈပဵၼ် ယွၼ်းသူးသမ်ႇလႂ်ပိူင်လႂ် တၢင်းလူဝ်ႇမီးၸိူင်ႉႁိုဝ်ၵေႃႈ ႁႂ်ႈထိုင်တီႈယိူင်းဢၢၼ်း ၵူႈၵေႃႉၵူႈၵူၼ်း ၼႂ်းပီမႂ်ႇ ႁႂ်ႈလႆႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။